မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ ဝၼ်းထီႉ 29 4 လိူၼ် 2019 ၶႃႈ။ မိူဝ်ႈၼႆႉ ဝၼ်းထူၼ်ႈဝၼ်းလီၶႃႈၼေႃႈ။ လိူၼ်ၼႆႉ ၼႂ်းလိူၼ် 5 ၼႆႉ ဝၼ်းထူၼ်ႈၵေႃႈ ဝၼ်းၸၼ် ဝၼ်းသုၵ်း ပဵၼ်ဝၼ်းထူၼ်ႈၶႃႈ။ ဝၼ်းၸၼ် ဝၼ်းသုၵ်း ပဵၼ်ဝၼ်းထူၼ်ႈ။ မိူဝ်ႈၼႆႉ ပဵၼ်ဝၼ်းထူၼ်ႈဝၼ်းလီၼေႃႈ။ ၵၢင်ၶမ်ႈၼႆႉ ၶႃႈတေမႃးတူၺ်းပၼ် မၢႆၸၢၵ်ႈလၢတ်ႈၶႃႈ။ ၵၢင်ၶမ်ႈၼႆႉ တေမႃးတူၺ်းမၢႆၸၢၵ်ႈလၢတ်ႈ။ သင်ဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈထၢမ် မၢႆၸၢၵ်ႈလၢတ်ႈၸွင်ႇလီ ၵေႃႈထၢမ်မႃးလႆႈၶႃႈၼေႃႈ။ ၸူဝ်ႈပေႃႈမႄႈပီႈၼွင်ႉၶဝ် ပႆႇထၢမ်ၼႆႉ ၶႃႈတေဢဝ် ပပ်ႉဢၼ်ၼိုင်ႈ မႃးလၢတ်ႈၼႄ။ ပပ်ႉၼႆႉ ပပ်ႉၼႆႉ ၸိုဝ်ႈဝႃႈ သုၼ်းၸိုဝ်ႇ။ လိၵ်ႈမၢၼ်ႈၵေႃႈမီး၊ လိၵ်ႈဢင်းၵိတ်ႉၵေႃႈမီး၊ လိၵ်ႈထႆးၵေႃႈမီး။ ပေႃႈမႄႈပီႈၼွင်ႉၶဝ် ယႃႇပေလိုမ်းၼႃႈ၊ သိုဝ်ႉဢၢၼ်ႇၶႃႈလႃႈ။ ပေႃးမေႃလိၵ်ႈဢင်းၵိတ်ႉၵေႃႈ သိုဝ်ႉပဵၼ်ၽႃႇသႃႇဢင်းၵိတ်ႉမႃးဢၢၼ်ႇ၊ ပေႃးမေႃလိၵ်ႈမၢၼ်ႈၵေႃႈ သိုဝ်ႉၽႃႇသႃႇမၢၼ်ႈမႃးဢၢၼ်ႇ၊ ပေႃးမေႃလိၵ်ႈထႆးၵေႃႈ သိုဝ်ႉပဵၼ်ၽႃႇသႃႇထႆးမႃးဢၢၼ်ႇ။ ပေႃးဢၢၼ်ႇၼႆ ပီႈၼွင်ႉတႆးႁဝ်း ၵူႈၵေႃႉၵူႈၵူၼ်းၼႃႈ၊ ဢမ်ႇဝႃႈပီႈၼွင်ႉတႆး ဢမ်ႇဝႃႈပီႈၼွင်ႉၵူႈၸၢဝ်းၶိူဝ်းၶႃႈ၊ ပေႃးဢၢၼ်ႇၼႆ လႆႈတင်းလၵ်းလႅမ် လႆႈတင်းႁူႉ လႅၵ်ႈလၢႆႈၸၢတ်ႈပၢၼ်ၼႆႉ ပဵၼ်ၵႂႃႇထႅင်ႈမဵဝ်းၶႃႈ။ ပေႃးႁဝ်းၶႃႈဢမ်ႇလႆႈဢၢၼ်ႇပပ်ႉၸိူင်ႉၼႆၼႆ ႁဝ်းၶႃႈတေႁူႉယူႇ ပၵ်းၵဝ်ႇ ပိူင်ၵဝ်ႇ လၢႆးၵဝ်ႇၵူၺ်း။ ပၵ်းၵဝ်ႇ ပိူင်ၵဝ်ႇ လၢႆးၵဝ်ႇ ဢၼ်ႁဝ်းယၢမ်ႈႁူႉ ဢၼ်ႁဝ်းယၢမ်ႈငိၼ်း ဢၼ်ၼႂ်းမိူင်းႁဝ်းႁူႉ ဢၼ်ၼႂ်းမိူင်းႁဝ်းႁဵတ်း ပဵၼ်ထုင်းၸၢမ်ႇ မီးမႃးပၢၼ်သိုပ်ႇပၢၼ် ယဝ်ႉၵေႃႈ ပၼ်ႇတူင်ႇ ပၼ်ႇတူင်ႇ ယူႇၵႃႈၼၼ်ႉၵူၺ်း။ မၼ်းၵေႃႈ မၼ်းၵႂၢင်ႈၵႃႈ မၼ်းၵႂၢင်ႈ မၼ်းၵႅပ်ႈၵႅပ်ႈဢႃႈၵူၺ်း။ ပေႃးထၢမ်ဝႃႈ မၼ်းလီႁႃႉၼႆတႄႉ ဢမ်ႇၸႂ်ႈၶႃႈ၊ လီဢေႃႈ၊ လီတႄႉ မၼ်းလီယူႇၶႃႈ။ ၵူၺ်းၵႃႈ မၼ်းမိူၼ်ၼင်ႇ သႅင်ႇၶဝ်ႈသႅင်ႇၽၵ်းၼၼ်ႉၼႃႇ။ ပေႃးႁဝ်းၵႂႃႇၵိၼ်ၶဝ်ႈၽၵ်းၼႆႉ ႁဝ်းၶႃႈတေထၢမ်ဝႃႈ မီးဢီႈသင်ၽွင်ႈ၊ မီးဢီႈသင်လၢႆလၢႆ၊ ႁဝ်းၶႃႈတေထၢမ်ၸိူင်ႉၼၼ်။ ပိူၼ်ႈၵေႃႈတေဢဝ် ၸိုဝ်ႈတၢင်းၵိၼ်ပိူၼ်ႈ ဢၼ်မီးၼႂ်းလၢၼ်ႉၼၼ်ႉ မႃးၼႄႁဝ်း ႁႂ်ႈႁဝ်းလိူၵ်ႈၵိၼ်။ ႁဝ်းၵျိူၵ်ႈသင် ႁဝ်းၵေႃႈလိူၵ်ႈၵိၼ်ဢၼ်ၼၼ်ႉ၊ ႁဝ်းၵျိူၵ်ႈမဵဝ်းလႂ် ႁဝ်းၵေႃႈလိူၵ်ႈၵိၼ်ဢၼ်ၼၼ်ႉ။ ပပ်ႉလိၵ်ႈဢၼ်ဝႃႈၼၼ်ႉၵေႃႈ မၼ်းပဵၼ်ဢႃႇႁၢၼ် ဢႃႇႁၢၼ်ဢွၵ်းဢေႃ ဢႃႇႁၢၼ်ၵွၵ်းႁူဝ်ၼႃႇ။ ၵွၵ်းႁူဝ်ႁဝ်းၼႆႉ လူဝ်ႇလႆႈသႂ်ႇပၼ် တၢင်းၵိၼ်တၢင်းယမ်ႉမၼ်းၼႃႇ၊ လူဝ်ႇလႆႈသႂ်ႇပၼ် ဢႃႇႁႃႇရမၼ်းၼႃႇ ၵွၵ်းႁူဝ်ႁဝ်းၼႆႉ။ တွင်ႉႁဝ်း ႁဝ်းၵေႃႈသႂ်ႇၵူႈဝၼ်း၊ ပေႃးႁဝ်းဢမ်ႇသႂ်ႇ မၼ်းၵေႃႈဢမ်ႇမီးႁႅင်းၼႃႇ။ ႁဝ်းတေလႆႈသႂ်ႇၵူႈဝၼ်းၼႃႇ။ ပိူၼ်ႈႁႂ်ႈသႂ်ႇဝၼ်းသၢမ်ပွၵ်ႈဢႃႈၼႃႇ တွင်ႉႁဝ်းၼႆႉ။ ၵၢင်ၼႂ်ၸဝ်ႉ ၵိၼ်ၼမ်ၼမ် ၵိၼ်ဢၼ်လီလီ ၵိၼ်ဢၼ်ၶႅမ်ႉၶႅမ်ႉ ၵိၼ်ဢၼ်မီးႁႅင်း ၵၢင်ၼႂ်ၸဝ်ႉၼႆႉ ၵိၼ်ၼမ်ၼမ်။ ၵၢင်ဝၼ်းတဵင်ႈ ၵိၼ်တၢၼ်ႇတၢၼ်ႇ၊ ၵၢင်ၶမ်ႈ ၵိၼ်ဢိတ်းဢိတ်း ၼႃႇ။ ပိူၼ်ႈမီးသၢမ်ပွၵ်ႈ၊ ၵိၼ်ၶဝ်ႈဝၼ်းသၢမ်ပွၵ်ႈ ၵိၼ်ဝၼ်းသၢမ်တႃႇ ၸင်ႇၵွႆႈမီးႁႅင်း။ ၵွၵ်းႁူဝ်ၵူၼ်းႁဝ်းၵေႃႈ လူဝ်ႇလႆႈလဵင်ႉပၼ် ဢႃႇႁၢၼ်မၼ်းၼႃႇ၊ လူဝ်ႇလဵင်ႉဢႃႇႁႃႇရ လူဝ်ႇလဵင်ႉတၢင်းၵိၼ်ၼႃႇ။ ၼႂ်းၵွၵ်းႁူဝ်ႁဝ်းၼႆႉၵေႃႈ ပေႃးႁဝ်းတူၺ်းလိၵ်ႈမဵဝ်းလဵဝ်ၼႆၵေႃႈ မိူၼ်ၼင်ႇႁဝ်းလႆႈၵိၼ်ၽၵ်းမီႇလဵဝ်ၼၼ်ႉၵူၺ်းၼႃႇ။ ပေႃးႁဝ်းတူၺ်းလိၵ်ႈလၢႆမဵဝ်းၼႆၵေႃႈ မိူၼ်ႁဝ်းလႆႈၵိၼ်ၽၵ်းလၢႆလၢႆမဵဝ်းဢႃႈ။ ၽၵ်းဢၼ်ႁဝ်းၶႂ်ႈၵိၼ်ၼၼ်ႉ တေမီးၽၵ်းၼိူဝ်ႉၵႆႇ ၼိူဝ်ႉမူ ၼိူဝ်ႉဝူဝ်း ၼိူဝ်ႉၽၢၼ်း ၼိူဝ်ႉမူ ၼိူဝ်ႉၵႂၢင် ၼိူဝ်ႉယိူင်း ၼိူဝ်ႉပဵတ်း ၼိူဝ်ႉၵႆႇ ပႃ ပိူၼ်ႈၵိၼ်ၸိူင်ႉၼႆဢမ်ႇၸႂ်ႈ။ ၽၵ်းၵၢတ်ႇ ၽၵ်းၵီး ထူဝ်ႇၼႃႇ ပဵၼ်ၸိူင်ႉၼၼ်ၼႃႇ။ ၼႂ်းတွင်ႉၵူၼ်းႁဝ်းၵေႃႈ လူဝ်ႇလႆႈၵိၼ်ပၼ်ၸေးၸေး လူဝ်ႇလႆႈၵိၼ်ပၼ်ၵူႈမဵဝ်း။ ၵႃႈပဵၼ်တၢင်းၵိၼ် ဢၼ်တေမီးႁႅင်းၼၼ်ႉ လူဝ်ႇလႆႈၵိၼ်ပၼ်ၵူႈမဵဝ်း။ ပေႃးႁဝ်းၵိၼ်ၵူႈမဵဝ်း ႁဝ်းၸင်ႇၵွႆႈမီးႁႅင်း။ ၵွၵ်းႁူဝ်ႁဝ်းၵေႃႈမိူၼ်ၵၼ်ဢႃႈ။ ပေႃးႁဝ်းဢဝ်သႂ်ႇမဵဝ်းလဵဝ်ၵူၺ်းၼႃႇ ပေႃးႁဝ်းသႂ်ႇမဵဝ်းလဵဝ်ၵူၺ်း မၼ်းၵေႃႈလႆႈၵိၼ်မဵဝ်းလဵဝ်ၵူၺ်း။ ႁဝ်းလူဝ်ႇသႂ်ႇၵူႈမဵဝ်းဢႃႈ ၵွၵ်းႁူဝ်ႁဝ်းၼႆႉ လိၵ်ႈၽၢႆႇတႃႇလွင်ႈတြႃး ႁဝ်းၵေႃႈလူဝ်ႇဢၢၼ်ႇ၊ လိၵ်ႈၽၢႆႇတၢင်းႁၵ်ႉ ႁဝ်းၵေႃႈလူဝ်ႇဢၢၼ်ႇ၊ လိၵ်ႈၽၢႆႇလၢတ်ႈၽၢႆႇၸႃ ႁဝ်းၵေႃႈလူဝ်ႇဢၢၼ်ႇ၊ လိၵ်ႈၽၢႆႇပၼ်တၢင်းႁူႉ လွင်ႈၽုၵ်ႇသွမ်ႈ တူၼ်ႈမႆႉတူၼ်ႈတွၵ်ႇ မၢၵ်ႇမၢၵ်ႇ ၵူႈမဵဝ်း ႁဝ်းၵေႃႈလူဝ်ႇဢၢၼ်ႇ၊ လိၵ်ႈဢၼ်ပဵၼ်ပၢႆးယူႇလီ ႁႂ်ႈႁဝ်းယူႇလီၵိၼ်ဝၢၼ် ႁႂ်ႈႁဝ်းမီးဢသၢၵ်ႈယိုၼ်းယၢဝ်းႁဝ်းၵေႃႈလူဝ်ႇဢၢၼ်ႇ။ ၸင်ႇဝႃႈ ဢၢၼ်ႇလိၵ်ႈၼႆႉ ပေႃးဢၢၼ်ႇပပ်ႉလဵဝ် ၵေႃႈလႆႈတၢင်းႁူႉမဵဝ်းလဵဝ်၊ ပေႃးဢၢၼ်ႇသွင်ပပ်ႉ ၵေႃႈလႆႈလၢႆမဵဝ်း၊ ပေႃးဢၢၼ်ႇသီႇႁႃႈပပ်ႉ 10 ပပ်ႉ 20 ပပ်ႉ ၼိုင်ႈၶႅၼ်းလႆႈၼမ်။ မၼ်းလူဝ်ႇဢၢၼ်ႇၸေးၸေး။ တၢင်းၵိၼ်ႁဝ်းၵေႃႈမိူၼ်ၵၼ်ၼႃႇ၊ တၢင်းၵိၼ်ႁဝ်းၵိၼ်ႁႂ်ႈၼႂ်းတွင်ႉႁဝ်းၼႆႉ ႁဝ်းလူဝ်ႇၵိၼ်ၸေးၸေး၊ လူဝ်ႇၵိၼ်ၵူႈမဵဝ်းၶႃႈ။ ဢၼ်တီႈပဵၼ်ႁႅင်းၼႆႉ ထူဝ်ႇၵေႃႈလူဝ်ႇၵိၼ်ၽၵ်းၶဵဝ်ၵေႃႈလူဝ်ႇၵိၼ်၊ ၼိူဝ်ႉပႃၵေႃႈလူဝ်ႇၵိၼ်၊ လူဝ်ႇလႆႈၵိၼ်ၵူႈမဵဝ်းၶႃႈ။ ပေႃးၵိၼ်ၵူႈမဵဝ်း ၸင်ႇၵွႆႈမီးႁႅင်း၊ ၼိူဝ်ႉၼင်ႁၢင်ႈလီ ဢသၢၵ်ႈယိုၼ်းယၢဝ်း။ ပေႃးႁဝ်းဢမ်ႇၵိၼ်ၵူႈမဵဝ်းၼႆ မၼ်းတေၶၢတ်ႇဝီႇတႃႇမိၼ်ႇၼႃႇ။မၼ်းတေၶၢတ်ႇဝီႇတႃႇမိၼ်ႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇၵိၼ်ၵူႈမဵဝ်း ၼႃႇ။ ဢၼ်တီႈၵိၼ်လႆႈၼႆႉ လူဝ်ႇၵိၼ်ၵူႈမဵဝ်း။ တေလႆႈ ထၢတ်ႈမၼ်းတေလႆႈမီးၸေးၸေး ၼႂ်းတူဝ်ၶိင်းၵူၼ်းႁဝ်း။ မီးပီႈၼွင်ႉထၢမ်မၢႆၸၢၵ်ႈလၢတ်ႈမႃး ၸွင်ႇလီၶႃႈၸွင်ႇမၼ်းလီၶႃႈ ပေႃႈသြႃႇ တူၺ်းပၼ်ဢိတ်းၼိုင်ႈၼႆၼေႃႈ။ 082 478 5164။ ဢၼ်ၼႆႉ လီၶႃႈဢေႃႈ လီၶႃႈဢေႃႈ လီၵူႈတူဝ်ၶႃႈ လီတႄႉတႄႉ ၶႅမ်ႉတႄႉတႄႉၶႃႈ။ 82 မီးငိုၼ်းၼမ်၊ 24 လၵ်းလႅမ် တၢင်းႁၵ်ႉလီ ငိုၼ်းလီ၊ 47 လၢတ်ႈသင်ၵေႃႈ လၢတ်ႈတႄႉ ႁဵတ်းတႄႉ၊ 78 ပဵၼ်ၵူၼ်းၸႂ်ယႂ်ႇၸႂ်ၵႂၢင်ႈ ပဵၼ်ပေႃႈလဵင်ႉပိူၼ်ႈ ပဵၼ်ႁူဝ်ၼႃႈပိူၼ်ႈ ပဵၼ်ၽူႈၼမ်းပိူၼ်ႈ။ 85 ပဵၼ်ၵူၼ်းလၵ်းလႅမ်လႅတ်းသႅဝ်း ႁူႉတၼ်းပိူၼ်ႈ။ 51 ပဵၼ်ၵူၼ်းမီးသတိပိင်ႇၺႃႇ မီးသတိဝီႇရိယ 51။ 16 ပဵၼ်ၵူၼ်းမီးပၵ်းပိူင်လီ။ 64 ပဵၼ်ၵူၼ်း ၵျေႃႇၸႂ် သိူဝ်းၸႂ် ၶႅမ်ႉၶႃႈ ၶႅမ်ႉၵူႈတူဝ်ၶႃႈ။ မႂ်ႇသုင်ၶႃႈ ပေႃႈသြႃႇ၊ မႂ်ႇသုင်ၶႃႈ ပီႈၼွင်ႉၵူႈၵေႃႉ ပေႃႈမႄႈပီႈၼွင်ႉၵူႈၵေႃႉ တႆးၵေႃႉႁၵ်ႉၵူႈၵေႃႉၶႃႈ၊ မႂ်ႇသုင်ၶႃႈ။ ၼႂ်းပပ်ႉၼႆႉသင်ႇသွၼ်လၢတ်ႈဝႆႉဝႃႈ ထတ်းသၢင်ပိူၼ်ႈ ဢဝ်ၽိူဝ်ၶႅင်ၶုတ်ႇ၊ ထတ်းသၢင်တူဝ်ၵဝ်ႇ ဢဝ်ၶူၼ်ၼူၵ်ႉလုပ်ႈ။ ၸွင်ႇသူၸဝ်ႈယၢမ်ႈယိၼ်းႁႃႉ ၵႂၢမ်းၶေႃႈၼႆႉ။ ပေႃးႁဝ်းထတ်းသၢင်ပိူၼ်ႈ ႁဝ်းဢဝ်ၽိူဝ်ၶႅင်ၶုတ်ႇ ၽိူဝ်ပဵၼ်သိၵ်ႈ ပဵၼ်သိၵ်ႈၼၼ်ႉ သိၵ်ႈမႆႉၵေႃႈမီး သိၵ်ႈလဵၵ်းၵေႃႈမီးဢႃႉ ၽိူဝ်ၶႅင်ၼႆႉ။ ထတ်းသၢင်ပိူၼ်ႈ ဢဝ်ၽိူဝ်ၶႅင်ၶုတ်ႇ၊ ထတ်းသၢင်တူဝ်ၵဝ်ႇ ဢဝ်ၶူၼ်ၼူၵ်ႉလုပ်ႈ။ တၢင်ႇယၢမ်ႈယိၼ်းႁိုဝ်။ ၵူၼ်းမၢင်ၵေႃႉၼႆႉ တူၺ်းႁၼ်တၢင်းယုပ်ႈယွမ်းပိူၼ်ႈ၊ တူၺ်းႁၼ်တၢင်းၽိတ်းပိူၼ်ႈ၊ တူၺ်းႁၼ်လွၵ်းဢမ်ႇလီပိူၼ်ႈ တူၺ်းႁၼ်လွင်ႈၼၼ်ႉၵူၺ်း။ ႁၼ်ပိူၼ်ႈဢမ်ႇလီ ႁၼ်ပိူၼ်ႈဢမ်ႇၵျႃႉ ႁၼ်ပိူၼ်ႈဢမ်ႇၶႅမ်ႉ ႁၼ်ပိူၼ်ႈတီႈယုပ်ႈယွမ်း တူၺ်းႁၼ်တီႈယုပ်ႈယွမ်းပိူၼ်ႈၵူၺ်း။ တၢင်းယုပ်ႈယွမ်းၸဝ်ႈၵဝ်ႇသမ်ႉ ဢမ်ႇတူၺ်း၊ တၢင်းယုပ်ႈယွမ်းၸဝ်ႈၵဝ်ႇသမ်ႉ ဢမ်ႇမူၼ်ႉမႄး ဢမ်ႇမေႃမူၼ်ႉမႄး၊ တၢင်းယုပ်ႈယွမ်းၸဝ်ႈၵဝ်ႇသမ်ႉ ဢမ်ႇတူၺ်းၶိုၼ်းႁၼ် ဢမ်ႇမေႃတူၺ်းၶိုၼ်း၊ တူၺ်းႁၼ်ယူႇသေတႃႉ ဢမ်ႇမေႃမူၼ်ႉမႄး။ ၼႃႇ။ ၼႆလႄႈ ၵႂၢမ်းၶေႃႈၼႆလႄႈ ပိူၼ်ႈဝႃႈ ထတ်းသၢင်ပိူၼ်ႈ ဢဝ်ၽိူဝ်ၶႅင်ႇၶုတ်ႇ၊ ထတ်းသၢင်တူဝ်ၵဝ်ႇ ဢဝ်ၶူၼ်ၼူၵ်ႉလုပ်ႈ။ ၵႂၢမ်းၶေႃႈၼႆႉ ပွင်ႇဝႃႈၸိူင်ႉၼႆ။ ၵူၼ်းႁဝ်းၼႆႉ ယႃႇလၢတ်ႈၵႂၢမ်းၵဝ်ႇ၊ ၵူၼ်းႁဝ်းၼႆႉ ယႃႇပေလၢတ်ႈၵႂၢမ်းၵဝ်ႇ။ ပိူၼ်ႈဝႃႈ ၶူၼ်ႉတိူၵ်ႇၼႃး ယိူဝ်ႈၼဝ်ႈ ၶူၼ်ႉၵႂၢမ်းၵဝ်ႇ ၽိတ်းၵၼ် ၼႃႇ၊ ပိူၼ်ႈဝႃႈၸိူင်ႉၼၼ်ၼႃႇ။ ၵႂၢမ်းၵဝ်ႇ ဢၼ်ပူၼ်ႉၵႂႃႇၼၼ်ႉ လွင်ႈၵဝ်ႇ လိူင်ႈၵဝ်ႇ လွင်ႈတၢင်းဢၼ်ၵဝ်ႇ မဵဝ်းဢၼ်ပူၼ်ႉၵႂႃႇၼၼ်ႉ ယႃႇပေဢဝ်လၢတ်ႈၶိုၼ်းလႃးလႃး။ ၵွပ်ႈပိူဝ်ႈမၼ်းဢဝ်ၶိုၼ်းဢမ်ႇလႆႈဢႃႉ၊ ၵွပ်ႈပိူဝ်ႈမၼ်းပူၼ်ႉၵႂႃႇဢႃႉ၊ မၼ်းဢဝ်ၶိုၼ်းဢမ်ႇလႆႈဢႃႉ။ ၵွပ်ႈပိူဝ်ႈၸိူင်ႉၼၼ် ဢၼ်ပူၼ်ႉၵႂႃႇၼၼ်ႉ ယႃႇပေလၢတ်ႈ။ လူဝ်ႇလၢတ်ႈမိူဝ်ႈလဵဝ်ၼႆႉ ဢၼ်ပဵၼ်ယူႇ မီးယူႇ ႁၼ်ယူႇ တေႃႈလဵဝ်ၼႆႉ ဢၼ်ၼၼ်ႉလူဝ်ႇလၢတ်ႈ။ မိူဝ်းၼႃႈတေပဵၼ်သင် ဝၼ်းၽုၵ်ႈ မိူဝ်ႈႁိုဝ်းတေပဵၼ်သင် ဢၼ်ၼႆႉၵေႃႈ ယႃႇပေလၢတ်ႈ။ ၵွပ်ႈပိူဝ်ႈမၼ်းမႃးပႆႇထိုင်။ မီးပီႈၼွင်ႉထၢမ်မၢႆၸၢၵ်ႈလၢတ်ႈမႃးထႅင်ႈၵေႃႉၶႃႈ၊ 094 915 5617။ ဢၼ်ၼႆႉၶႅမ်ႉၶႃႈ၊ ၶႅမ်ႉၵူႈတူဝ်ၶႃႈ၊ လီတႄႉတႄႉ။ 94 ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလႅတ်းသႅဝ်း၊ 949 ပဵၼ်ၵူၼ်းတၼ်းပိူၼ်ႈ၊ လၢတ်ႈၵႂၢမ်းဢင်းၵိတ်ႉၵေႃႈပီႈ လၢတ်ႈၵႂၢမ်းၶႄႇၵေႃႈပီႈ လၢတ်ႈၵႂၢမ်းၵူၼ်းတၢင်ႇၶိူဝ်းပီႈ။ 94 49 ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်း။ 91 ပဵၼ်ၵူၼ်းမီးၸိုဝ်ႈသဵင်လီ၊ 15 ပဵၼ်ၵူၼ်းမီးသတိပၺ်ႇၺႃႇ၊ 55 ပဵၼ်ၵူၼ်းမီးပၵ်းပိူင်လီ၊ 56 ပဵၼ်သထေး၊ 56 ပဵၼ်သထေး၊ 61 ပဵၼ်ၵူၼ်းမီးပၵ်းပိူင် ပဵၼ်ၵူၼ်းၵဵပ်းငိုၼ်း ၸူႉငိုၼ်း ႁွမ်ငိုၼ်းလႆႈ၊ 17 ပဵၼ်ၵူၼ်းႁဵတ်းသင်ႁဵတ်းတႄႉတႄႉ။ ၵႂၢမ်းယဝ်ႉၸူး ၶႅမ်ႉၵူႈတူဝ်ၶႃႈ၊ ၶႅမ်ႉၵူႈတူဝ်ၶႃႈ ပေႃႈမႄႈပီႈၼွင်ႉၶဝ်။ မႂ်ႇသုင်ၶႃႈ။ မၢႆၽူင်းၼႆႉ မၢႆၸၢၵ်ႈလၢတ်ႈၼႆႉ ၵူႈၵေႃႉ ၵူၼ်းၸၢႆးၼႆႉၼႃႇ ပေႃးပဵၼ်ၵူၼ်းၸၢႆးၼႆႉ လူဝ်ႇမီး 15 14 19 ၼႃႇ ပေႃးပဵၼ်ၵူၼ်းၸၢႆးၼႃႇ။ 15 ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမီးတၢင်းႁူႉ ပဵၼ်ၵူၼ်းမီးၸႂ်တြႃးၽဵင်ႇပဵင်း လႄႈ ပဵၼ်ၵူၼ်းမီးသတိဝီႇရိယ ပဵၼ်ၵူၼ်းမီးသတိပၺ်ႇၺႃႇ 15 ၼႆႉ။ 14 ပဵၼ်မိူၼ်ၼင်ႇၶုၼ်ႁေႃၶမ်း တၢင်းလၢတ်ႈ လၢတ်ႈသင်ၵေႃႈ ပိူၼ်ႈယုမ်ႇယမ် လၢတ်ႈသင်ၵေႃႈ ပိူၼ်ႈႁဵတ်းၸွမ်းဝႃႈ 14 ၼႆႉ။ တၢင်ႇၵႂႃႇၸိူင်ႉႁိုဝ်ၵေႃႈ လႆႈႁပ်ႉတၢင်းၸွႆႈထႅမ်ၼႆဝႃႈ။ 19 မိူၼ်ၼင်ႇၾႆးလႅင်းၼႃႇ မိူၼ်ၼင်ႇမီးသၢႆၾႆးလႅင်း မိူၼ်တႃဝၼ်းၼႃႇ တႃဝၼ်းလႅင်းၼႃႇ မီးသၢႆလႅင်း ၵူၼ်းႁူႉၸၵ်းငၢႆႈ ၸိုဝ်ႈသဵင်လင်ငၢႆႈၼႃႇ။ ၵမ်းတူၺ်းၵၼ် ပေႃႈမႄႈပီႈၼွင်ႉထၢမ်မၢႆၽူင်း 066 080 6919 ၼႃႇ။ သုၼ်ၼမ်ၼႃႇၶႃႈ။ ႁႂ်ႈမီးသုၼ်တူဝ်လဵဝ်ၵေႃႈ ပေႃးၶႅမ်ႉတႄႉၼႃႇ သုၼ်ၼမ်ၼႃႇ။ ၵမ်းၼႆႉ ထႅင်ႈၵေႃႉၶႃႈ 065 437 5755။ ဢၼ်ၼႆႉတႄႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈလႃႈ ဢမ်ႇလီ ဢမ်ႇလီလႃးလႃးၶႃႈ။ ဢၼ်ၼႆႉ 065 437 5755 ၼႆႉ လူႉလႅဝ်ၶႃႈၼႆႉ မီး 37 ၼႃႇ။ 37 73 ၼႆႉ တုၵ်ႉၶၼႃႇ တုၵ်ႉၶ ယၢပ်ႇယၢၵ်ႈၶၼ်ၸႂ် တုၵ်ႉၶၶၼ်ၸႂ် ယၢပ်ႇၽိုတ်ႇၶၼ်ၸႂ်ဢႃႉ တုၵ်ႉၶၼႆႉ တၢင်းမႆႈၼမ်ၼႃႇ။ ယဝ်ႉၵေႃႈ ပဵၼ်ၵူၼ်းတိုဝ်ႉ ပိူၼ်ႈလၢတ်ႈသင်ၵေႃႈ ဢမ်ႇထွမ်ႇ ဢမ်ႇမေႃဝူၼ်ႉမႄး ပိူၼ်ႈဝႃႈမၼ်းလီၵေႃႈ တိုဝ်ႉဢဝ်ၸႂ်တိၵ်းတိၵ်း၊ ပိူၼ်ႈဝႃႈမၼ်းၶႅမ်ႉၵေႃႈ တိုဝ်ႉၼႃႇ။ 37 ၼႆႉ ပဵၼ်ၵူၼ်းတိုဝ်ႉ သွၼ်ယၢပ်ႇ ဝႃႈယၢပ်ႇ သွၼ်ယၢပ်ႇၼႃႇ။ ဢမ်ႇလီၶႃႈ ဢဝ်ပႅတ်ႈ။ 062 2514 752 ဢၼ်ၼႆႉလီၶႃႈ။ 082 467 769 ဢၼ်ၼႆႉဢမ်ႇလီၶႃႈ။ 67 ၵေႃႈဢမ်ႇလီ 76 ၵေႃႈဢမ်ႇလီ ဢဝ်ပႅတ်ႈႁႂ်ႈ ဢမ်ႇလီၶႃႈ။ 094 525 0628 ၼႃႇ။ ဢၼ်ၼႆႉၵေႃႈမီး 06 ၶႃႈၼႃႇၼေႃႈ။ ပေႃးမီး 06 ၼႆႉ ပႆႇၶႅမ်ႉၶႃႈ။ ၵၼ်တေႃႇၶႃႈ ၵၼ်တေႃႇၶႃႈ။ ၵူၼ်းၸၢႆး လူဝ်ႇလႆႈမီး 1915145225 ၵူၼ်းၸၢႆးၼႆႉ ၶႅမ်ႉၼႃႇ။ ပေႃးမီး ၼမ်ႇပၢတ်ႈၽူင်း 1441155119912552 ၼႃႇ ၶႅမ်ႉယဝ်ႉ ၵူၼ်းၸၢႆးၼႆႉ ၶႅမ်ႉတႄႉတႄႉ။ ၵူၺ်းၵႃႈ ၵူၼ်းယိင်းသမ်ႉ လူဝ်ႇမီး 29922442 ၸိူင်ႉၼႆ ၸင်ႇၵွႆႈလီ။ မီးပီႈၼွင်ႉထၢမ်မၢႆ ၸၢၵ်ႈလၢတ်ႈမႃးထႅင်ႈၵေႃႉၼိုင်ႈၵေႃႈ 0877269864 ၼႃႇ။ ဢၼ်ၼႆႉၵေႃႈ ၸႂ်ႉလႆႈၶႃႈၼေႃႈ ၸႂ်ႉလႆႈ။ ၵူၺ်းၵႃႈ ၸႂ်ႉလႆႈၼၼ်ႉၼႃႇ။ 0618014639 ၼႃႇ။ ႁႃမႂ်ႇၶႃႈ ႁႃမႂ်ႇ။ 0618014639 ဢၼ်ၼႆႉ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ ဢၼ်ၶႅမ်ႉၼႆႉ မီးယူႇ 4639 မီးၵႃႈၼၼ်ႉၼႃႇ ဢၼ်တီႈၶႅမ်ႉ။ ပေႃးလိူဝ်ၼၼ်ႉ တေဢမ်ႇၶႅမ်ႉၶႃႈ။ 4639 ၼႆႉ တေၶႅမ်ႉ။ ၵူၺ်းၵႃႈ ၶႅမ်ႉဢိတ်းၵူၺ်းၼႃႇ။ ဢၼ်လူႉၼမ်ၼႃႇ ၼေႃႈ ဢၼ်လူႉၼမ်ၼႃႇ။ 0993825164 ဢၼ်ၼႆႉတႄႉ ၶႅမ်ႉၵူႈတူဝ် လီၵူႈတူဝ်ၶႃႈ။ လႅင်းၶိူဝ်းၵေးသီး 0992690855 ၼေႃႈ။ ႁႃမႂ်ႇၶႃႈၼေႃႈ ႁႃမႂ်ႇ။ 0612900187 ၼႆႉၵေႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ တူဝ်ၼပ်ႉဢၼ်လီၼႃႇ ပေႃးၶႂ်ႈႁူႉဝႃႈ ဢၼ်လီၼႆႉ မီးၼမ်ၼႃႇ၊ ၵူၺ်းၵႃႈ ဢၼ်ဢမ်ႇလီၼႆႉ မီးယူႇႁူၵ်းၵူႈၵူၺ်း။ ဢၼ်တီႈပိူၼ်ႈဝႄႈၼႆႉ မီးႁူၵ်းၵူႈၵူၺ်း။ 1221 ၼႆႉၵေႃႈ ပိူၼ်ႈဝႄႈ၊ 1331 ဢၼ်ၼႆႉၵေႃႈ ပိူၼ်ႈဝႄႈ၊ 1881 ဢၼ်ၼႆႉၵေႃႈ ပိူၼ်ႈဝႄႈၼႃႇ၊ 6776 ဢၼ်ၼႆႉၵေႃႈ ပိူၼ်ႈဝႄႈၼႃႇ၊ ပိူၼ်ႈဝႄႈ ပိူၼ်ႈၸႂ်ႉ ပိူၼ်ႈဢဝ်ၼႃႇ။ 0989985828 ဢၼ်ၼႆႉ လီတႄႉတႄႉၶႃႈ။ ၶႅမ်ႉ။ 0951382702 ဢၼ်ၼႆႉ ဢမ်ႇလီ ဢဝ်ပႅတ်ႈႁႂ်ႈ။ 0930380662 ဢၼ်ၼႆႉၵေႃႈ ႁႃမႂ်ႇၶႃႈ။ 0991804215 ဢၼ်ၼႆႉၵေႃႈ ႁႃမႂ်ႇၶႃႈၼေႃႈ။ 18 ပိူၼ်ႈၸႂ်ႉ၊ 21 ပိူၼ်ႈၸႂ်ႉၼႃႇ ပိူၼ်ႈဢဝ်။ 0947259460 ၼႃႇ ဢၼ်ၼႆႉ ဢမ်ႇၶႅမ်ႉၶႃႈ ႁႃမႂ်ႇ ႁႃမႂ်ႇၶႃႈ။ 0984546806 ဢၼ်ၼႆႉၵေႃႈ ႁႃမႂ်ႇ ပႆႇၶႅမ်ႉၶႃႈ ပႆႇၶႅမ်ႉ ပႆႇလီ။ ပုၼ်ႈတႃႇ ပေႃႈမႄႈပီႈၼွင်ႉၶဝ် လႆႈလီ လႆႈၶျၢမ်းသႃႇ လႆႈပဵၼ်ၵူၼ်းမၢၵ်ႈၵူၼ်းမီး လႆႈယူႇလီၵိၼ်ဝၢၼ် လႆႈလွတ်ႈၽေးၼႆႉ ၶႃႈႁဝ်းဢွၵ်ႇမႃးလၢတ်ႈပၼ်သူၸဝ်ႈ ၶႃႈၵေႃႈလႆႈၵုသူဝ်ႇ ၵူၺ်းၵႃႈ သူၸဝ်ႈသမ်ႉထွမ်ႇ ပေႃးသူၸဝ်ႈႁဵတ်းၸွမ်း သူၸဝ်ႈၵေႃႈလႆႈဢၵျူဝ်း၊ ပေႃးသူၸဝ်ႈဢမ်ႇႁဵတ်းၸွမ်းၼႆ မၼ်းလႆႈဢၵျူဝ်းၼႃႇ မၼ်းလႆႈဢၵျူဝ်း။ မိူၼ် ဝွၵ်းၵၢၵ်ႇ ဢၼ်ယူႇၼႂ်းမေႃႈၽၵ်းၼၼ်ႉ၊ ဝွၵ်းၵၢၵ်ႇၼၼ်ႉ တဝ်ၽၵ်းၵူႈမဵဝ်းၵူႈမဵဝ်း မၼ်းပဵၼ်မႆႉ မၼ်းဢမ်ႇႁူႉဢရသႃႇ ၽၵ်းၵိူဝ်ၸဵမ်းၵိူဝ်ၸၢင် မၼ်းဢမ်ႇႁူႉ။ ၵူၼ်းၼႆႉ ထွမ်ႇႁႂ်ႈလႆႈ ဢမ်ႇႁဵတ်းၸွမ်းၵေႃႈ မိူၼ်ၼၼ် မိူၼ်ဝွၵ်းၵၢၵ်ႇ ဢၼ်ယူႇၼႂ်းမေႃႈၽၵ်းၼၼ်ႉ ဢမ်ႇလႆႈႁူႉဢရသႃႇ လွင်ႈၼမ်ႉဝၢၼ်ၼမ်ႉၸဵမ်းမၼ်းၼႃႇ။ မိူင်းၼွၵ်ႈၶႃႈဢေႃႈ လုင်းသရႃႇ 095 ၵၼ်ႇတေႃႇၶႃႈ 959442862955 ၼၼ်ႉၼႆႉ ၶႅမ်ႉၶႃႈ ၶႅမ်ႉတႄႉတႄႉ လီတႄႉတႄႉၶႃႈယဝ်ႉ လီတႄႉတႄႉ ၶႅမ်ႉတႄႉတႄႉ ၶႅမ်ႉဢေႃႈၶႃႈ လီဢေႃႈၶႃႈ။ ထႅင်ႈၵေႃႉ 0617315771 ဢၼ်ၼႆႉဢမ်ႇလီ 73 73 ဢမ်ႇလီ 31 ၵေႃႈဢမ်ႇလီၼႃႇ ႁႃမႂ်ႇၶႃႈၼေႃႈ ႁႃမႂ်ႇ ႁႃမႂ်ႇၶႃႈ။ 0991294893 ဢၼ်ၼႆႉမီး 12 ဢႃႉ 1221 ၼႆႉ ပိူၼ်ႈၸႂ်ႉၶႃႈ 1221 1331 1881 6776 ၼႆႉ ပိူၼ်ႈၸႂ်ႉလႃးလႃး 3773 ၼႆႉ ဝေႇတိၵ်းတိၵ်းဢႃႉ 088865098 ၼႃႇ။ ၸႂ်ႉၵႂႃႇလႆႈၼႃႇ ၸႂ်ႉလႆႈၶႃႈ။ 0851237418 ဢၼ်ၼႆႉမၼ်းလီၶႃႈ လႅင်းၶိူဝ်းၵေးသီး 1221 တူၺ်းပိူၼ်ႈဢဝ် 3773 ၵေႃႈပိူၼ်ႈဢဝ် 1881 ၵေႃႈပိူၼ်ႈဢဝ်ၼႃႇ။ ၼႂ်းၸဵတ်းတူဝ်လင်ၼႆႉ လူဝ်ႇႁႂ်ႈလီဢိူဝ်ႈ၊ ၸဵတ်းတူဝ်တၢင်းလင်ၼႆႉ လူဝ်ႇႁႂ်ႈလီဢိူဝ်ႈ၊ ၸဵတ်းတူဝ်တၢင်းလင် ႁႂ်ႈလီၵူႈတူဝ်ၼႃႇ။ 0616068503 ၼႃႇ ဢၼ်ၼႆႉႁႃမႂ်ႇၶႃႈ။ 0948283982 ဢၼ်ၼႆႉလီၶႃႈ။ ဢေးယၢင်းမိူင်းသူႈၼႃႇ ၶႅမ်ႉၶႃႈၼႆႉ လီယဝ်ႉၶႃႈ ၸႂ်ႉၼႆႉလီယဝ်ႉၶႃႈ ၶႅမ်ႉယဝ်ႉၶႃႈ လီယဝ်ႉၶႃႈ ၵျႃႉယဝ်ႉၶႃႈ ၶႅမ်ႉယဝ်ႉၶႃႈ။ 0914058554 40 ၼႆႉ 40 ၼႆႉ ဢမ်ႇလီ 40 ၼႆႉ ႁႃမႂ်ႇၶႃႈ ႁႃမႂ်ႇ။ 0946948536 ၼႆႉ ဢၼ်ၼႆႉလီ လီတႄႉတႄႉၼႆႉ ၶေႃၶွပ်ႈၶုၼ်းၶႃႈၼႃႇ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၵေႃႈ ၵျေးၸူးယႂ်ႇၶႃႈၼႃႇ ၵျေးၸူးတၢင်ႇၶႃႈ ၵျေးၸူးတၢင်ႇၶႃႈ ၵျေးၸူးယႂ်ႇၶႃႈၼႃႇ ၶွပ်ႈၸႂ်ၶႃႈၼႃႇ။ 0857230347 ၼႃႇ ဢၼ်ၼႆႉႁႃမႂ်ႇၶႃႈ ႁႃမႂ်ႇ ႁႃမႂ်ႇမႂ်ႇၶႃႈ ပီႈၼၢင်းမၢၼ်ႇတႃလမ် ႁႃမႂ်ႇမႂ်ႇၶႃႈ ပႆႇၶႅမ်ႉၶႃႈ။ မၢႆၸၢၵ်ႈလၢတ်ႈၼႆႉ ဢၼ်လီမၼ်းၼႆႉ ပေႃးႁႂ်ႈၶႅမ်ႉၶႅမ်ႉၼႆႉ ၼႂ်းၸဵတ်းတူဝ်ၼၼ်ႉၼႃႇ ၸဵတ်းတူဝ်ၼႆႉ လႆႈၶႅမ်ႉၵူႈတူဝ်ၼႃႇ ၸဵတ်းတူဝ် ၼႂ်းၸဵတ်းတူဝ်ၼႆႉ ႁႂ်ႈၶႅမ်ႉၵူႈတူဝ် ၵူႈတူဝ် ႁႂ်ႈပဵၼ်တူဝ်မီးငိုၼ်း ႁႂ်ႈပဵၼ်တူဝ်လွတ်ႈၽေးၼႃႇ။ တူဝ်မီးငိုၼ်းၵေႃႈ 15 51၊ 19 91၊ 24 42၊ 36 63၊ 64 46၊ 69 96၊ 56 65၊ 54 45၊ 63 36၊ 78 87 ၼႃႇ၊ 789၊ 456၊ 289 ၸိူင်ႉၼႆ မီးငိုၼ်းၼမ် လိူၵ်ႈဢၼ်မီးငိုၼ်းၼမ်။ 0631867312 ၼႃႇ ဢၼ်ၼႆႉဢမ်ႇလီၶႃႈ ဢၼ်ၼႆႉၵူၼ်းသူတ်ႇၼႃႇ ဢမ်ႇလီၶႃႈ ဢမ်ႇလီၶႃႈ။ 31 ၵေႃႈဢမ်ႇလီ 67 ၵေႃႈဢမ်ႇလီၶႃႈ 12 ၵေႃႈဢမ်ႇလီ ဢၼ်ၼႆႉလူဝ်ႇႁႃမႂ်ႇၶႃႈ ဢမ်ႇလီၶႃႈ။ သၢႆၼမ်ႉ သၢႆၼမ်ႉၶူင်းဢွၼ်ႇ 099256305 2305 ၼႃႇ ႁႃမႂ်ႇၶႃႈ ႁႃမႂ်ႇၶႃႈ ႁႃမႂ်ႇမႂ်ႇၶႃႈ ႁႃထႅင်ႈမႂ်ႇၶႃႈ ႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈၼႃႇ ႁႃမႂ်ႇ ၸွမ်ၸွမ် 0945401194 ႁႃ ႁႃမႂ်ႇၶႃႈၼေႃႈ ႁႃမႂ်ႇ ပႆႇၶႅမ်ႉၶႃႈ။ ႁပ်ႉပဵၼ်ၽိူၼ်ႇၶႃႈၼေႃႈ ၸဝ်ႈ။ ဢေႃႈၶႃႈ။ ยิ้มจากหัวใจ กันต่อ ด้วยหัวใจ นะ 099 139 3800 ႁႃမႂ်ႇၶႃႈ ႁႃမႂ်ႇလႄႈၶႃႈ ႁႃမႂ်ႇၵွၼ်ႇၼႃႈ ႁႃမႂ်ႇၵွၼ်ႇ ပႆႇၶႅမ်ႉၶႃႈ။ 082 885 4687။ ဢၼ်ၼႆႉၶႅမ်ႉဢႃႉ ၼႃႈ ၶႅမ်ႉဢႃႉ ၶႅမ်ႉယဝ်ႉၶႃႈ ၵျႃႉယဝ်ႉၶႃႈ ဢွင်ႇယဝ်ႉၶႃႈ ၶႅမ်ႉယဝ်ႉၶႃႈ ဢွင်ႇယဝ်ႉၶႃႈ ၶႅမ်ႉယဝ်ႉၶႃႈ လီယဝ်ႉၶႃႈ ၼေႃႈ။ ၵူၼ်းဢၼ်ၵႆႉယုမ်ႉၵႆႉၶူဝ်ၼၼ်ႉ ပဵၼ်ၵူၼ်းပၢႆးယူႇလီၶႅမ်ႉၼႃႇ။ ၵူၼ်းႁဝ်းၼႆႉ လူဝ်ႇလႆႈၵႆႉၶူဝ်ၵႆႉယုမ်ႉ ၵူႈဝၼ်းၵူႈဝၼ်းၼႃႇ။ ၵူၼ်းဢၼ်ၸႂ်သုၵ်ႉသၵ်ႉ ဝႆႉတၢင်းသုၵ်ႉသၵ်ႉၼမ်ၼၼ်ႉ ယေႃးၵႃႇၵေႃႈၼမ် ဢသၢၵ်ႈၵေႃႈဢမ်ႇယၢဝ်းၼႃႇ ၵူၼ်းဝႆႉၸႂ်သုၵ်ႉၼႆႉ။ ၵူၼ်းဢၼ်ဝႆႉၸႂ်ၵျေႃႇၸႂ်သိူဝ်း ၼႃႇ ၵူၼ်းၵေႃႉၼၼ်ႉ ဢသၢၵ်ႈယၢဝ်း လူဝ်ႇဝႆႉမႂ်း လူဝ်ႇဝႆႉ လူဝ်ႇၵၼ်ႇတေႃးၶႃႈ လူဝ်ႇမေႃဝႆႉၸႂ်ၵျေႃႇၸႂ်သိူဝ်းၶႃႈ ၵႆႉယုမ်ႉၵႆႉၶူဝ်ၼႃႇ။ ယိၼ်းၸူမ်းၶႃႈ ပေႃႈသရႃႇ တီႈတူၺ်းပၼ် မၢႆၽူင်း 093 213 0157 ၼႃႇ။ ဢၼ်ၼႆႉလႄႈ 21 12 ၵေႃႈ ပိူၼ်ႈၸႂ်ႉၶႃႈၼေႃႈ။ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ 13 31 ၵေႃႈ ပိူၼ်ႈၸႂ်ႉ ႁႃမႂ်ႇၶႃႈ။ ขอบคุณมากๆ ค่ะ 082 885 6368 ဢၼ်ၼႆႉၵေႃႈလီၶႃႈ။ 088 259 0792 ၼႃႇ။ မၼ်းၵေႃႈလႅဝ်ပႅတ်ႈတီႈ 07 ၼႃႇ၊ 07 ၼႆႉလႅဝ်ၶႃႈ။ 07 ၼႆႉပဵၼ်ယေႃးၵႃႇ ဢမၽိုၵ်း ဢမၽၢတ်ႇၼႃႇ၊ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၶႅင်ၶႅင် ၼဵတ်းၼဵတ်း ၼႃၼႃ ပဵၼ်ယေႃးၵႃႇၶႃႈ 07 ၼႆႉ လႅၵ်ႈၶႃႈ။ 063 338 9709 ၼႃႇ။ 07 ၼႆႉဢမ်ႇလီၶႃႈ၊ 07 ဢမ်ႇလီၶႃႈ၊ 07 70 ၼႆႉဢမ်ႇလီ ႁႃမႂ်ႇၶႃႈၼေႃႈ။ လုင်းသရႃႇ ႁၵ်ႉသူၸဝ်ႈ ၶႂ်ႈႁႂ်ႈသူၸဝ်ႈ ယူႇလီၵိၼ်ဝၢၼ် ဢႃႇယု ဢသၢၵ်ႈ ယိုၼ်းယၢဝ်း ယူႇ 120 130 140 150 ၵူႈၵေႃႉၶႃႈ။ ႁႂ်ႈသူၸဝ်ႈ မီးပၢႆးယူႇလီ ၵႅၼ်ႇၶႅင် ႁႅင်းယႂ်ႇ ဢႃႇယု ယိုၼ်းယၢဝ်း 120 130 140 150 160 ၼႃႇ။ ဢၼ်ၵူၼ်းၼႂ်းၵမ်ႇၽႃႇၼႆႉ မိူဝ်ႈလဵဝ်ၼႆႉ ယူႇ 150 160 ၼႆႉ မီးၼမ်ၼႃႇၶႃႈ။ ပေႃးဝႃႈ မေႃၵိၼ်တၢင်းၵိၼ် ၵိၼ်ဢၼ်ၶဵဝ်ၼမ်ၼမ်ဢႃႉ ၵိၼ်ၶေႃးလၽိဝ်းၼမ်ၼမ် မိူၼ်ၼင်ႇ ၵိၼ်ၽၵ်းၼွၵ်ႇ ၵိၼ်ၽၵ်းၶီႈဝူဝ်း ၵိၼ်ၽၵ်းၵီး ၵိၼ်ၽၵ်းၽႆႇ ၵိၼ်ၽၵ်းဢၼ်ၶဵဝ်ၶဵဝ် ၽုၵ်ႇၵိၼ်ဢၼ် ၽုၵ်ႇၵိၼ်ႁင်းၵူၺ်းၼႃႇ ၽုၵ်ႇၵိၼ်ႁင်းၵူၺ်း မၢၵ်ႇႁႅင်ႈၶူမ် မၢၵ်ႇႁႅင်ႈၸၢင်ႉ မၢၵ်ႇဢၢင်ႇၶၢင် မၢၵ်ႇပၵ်ႉၼႃႇ မၢၵ်ႇၵဵင် မၢၵ်ႇၽႃႈၼႃႇ ၵိၼ်ၼမ်ၼမ်။ ၵူၼ်းၸိူဝ်းၼႆႉၼႆႉ ဢသၢၵ်ႈၶဝ်ၼႆႉ ယူႇ 100 ပၢႆဢႃႉ ဢမ်ႇထဝ်ႈဢမ်ႇၵႄႇၼႃႇ မီးဢဵၼ်မီးႁႅင်းဢႃႉ။ ၼႂ်းၵမ်ႇၽႃႇၼႆႉ မီးမိူင်းၼိုင်ႈမိူင်းၼႃႇ ၵေႃႉလဵဝ်ၼႆႉ ပိူၼ်ႈၶီႇၶိူင်ႈမိၼ်ႁႂ်ႈၵႂႃႇလႄႇမိူင်းၶဝ် ဢသၢၵ်ႈ 160 ဢႃႉ ယင်းတိုၵ်ႉမီးလုၵ်ႈမီးလၢင်းလႆႈဢႃႉ 160 ၼႆႉ မီးမိူင်းၼိုင်ႈ။ ၵူၺ်းၵႃႈ ၸိုဝ်ႈမိူင်းၼၼ်ႉၼႆႉ ဢမ်ႇပေႃးမီးၽႂ်ႁူႉၸၵ်း။ လုင်းသြႃႇၵေႃႈ တိုၵ်ႉႁူႉၵူၺ်း လႆႈယိၼ်း ၽၢႆႇပၢႆးယူႇလီၶဝ် တီႈမိူင်းၵွၵ်ႇ ၶဝ်တေၸူႉငိုၼ်းၵၼ်ႁေ ၶဝ်တေၶီႇၶိူင်ႈမိၼ်ၵႂႃႇ မဝ်ၵႂႃႇ ၶိူင်ႈမိၼ်တႃႇလမ်းၼႃႇ ၶဝ်တေၵႂႃႇလႄႇမိူင်းၼၼ်ႉ 1 ပီၼႆႉ ၶဝ်ၵႂႃႇလႄႇသွင်ပွၵ်ႈ။ ၶဝ်ၵႂႃႇတူၺ်းၼမ်ႉလိၼ်ႁိၼ်ၽႃ တီႈယူႇတီႈသဝ်း လွင်ႈၽုၵ်ႇသွမ်ႈ ၶဝ်ၵႂႃႇတူၺ်းၵူၼ်းၶိူဝ်းၼၼ်ႉ ၶဝ်ၵႂႃႇတူၺ်း 1 ပီၼႆႉ ၶဝ်ၵႂႃႇသွင်ပွၵ်ႈ လႆႈၵႂႃႇႁၼ်မႃး လႆႈၵႂႃႇႁူႉမႃး လႆႈၵႂႃႇလဵပ်ႈႁဵၼ်းမႃး။ ၶဝ်ႁူႉဝႃႈ မီးၵူၼ်းၶိူဝ်းၼိုင်ႈ မီးမိူင်းမိူင်းၼိုင်ႈ ၼႂ်းၵမ်ႇၽႃႇၼႆႉ ဢသၢၵ်ႈ 160 တိုၵ်ႉမီးလုၵ်ႈမီးလၢင်းလႆႈၶႃႈ။ ပိူၼ်ႈဢၢမ်းဝႃႈဢၢမ်းဢႃႈ။ ၵူၺ်းၵႃႈ မိူင်းဢၼ်ဢသၢၵ်ႈယၢဝ်းၼႆႉ ၶဝ်ဢမ်ႇလူဝ်ႇတၢင်းၶိုၼ်ႈယႂ်ႇၼႃႇ၊ ၶဝ်ဢမ်ႇလူဝ်ႇတၢင်းၶိုၼ်ႈယႂ်ႇ၊ ၶဝ်လူဝ်ႇယူႇပဵၼ်ထမ်ႇမၸၢတ်ႈ ယူႇၼႂ်းႁူၺ်ႈၼႂ်းလွႆ ၽုၵ်ႇၽၵ်းၵိၼ်ႁင်းၵူၺ်းၼႃႇ။ ၶဝ်ဢမ်ႇၶိုၼ်ႈယႂ်ႇ၊ မီးႁူင်းငၢၼ်းၵေႃႈဢမ်ႇမီး၊ လူတ်ႉၵႃးၵေႃႈဢမ်ႇၼမ်ၶႃႈၼႃႇ။ မီးဢၼ်ၶဝ်လဵင်ႉၼႆႉ တိုၵ်ႉလဵင်ႉတူဝ်သတ်းၼႃႇ၊ လဵင်ႉဝူဝ်းလဵင်ႉၵႂၢႆး ႁႂ်ႈဢဝ်ၶီႈသႂ်ႇသူၼ် ႁဵတ်းၵိၼ်ႁဵတ်းယမ်ႉ ယူႇထမ်ႇမၸၢတ်ႈၸိူင်ႉၼၼ်။ ပေႃးၶႂ်ႈႁူႉဝႃႈ ပဵၼ်မိူင်းလႂ်ၼႆ မႃးၽုၵ်ႈတေမႃးလၢတ်ႈၼႄ။ မိူဝ်ႈၼၼ်ႉ လႆႈတႅမ်ႈဝႆႉ ထွမ်ႇလၢႆလၢႆၵေႃႈ လႆႈတႅမ်ႈဝႆႉ ၸိုဝ်ႈမိူင်းမႃး ၸိုဝ်ႈၵူၼ်းဢသၢၵ်ႈယၢဝ်းၼႃႇ။ မိူင်းတႆးႁဝ်းၵေႃႈ ယူႇထမ်ႇမၸၢတ်ႈ ၶီႈဝူဝ်းၶီႈၵႂၢႆး သႂ်ႇသူၼ် ႁဵတ်းၽၵ်းၵိၼ်ၵႂႃႇ။ ပီႈၼွင်ႉမိူင်းတႆးႁဝ်း ယႃႇပေတႅပ်းတူၼ်ႈမႆႉလူး၊ ယႃႇပေတႅပ်းတူၼ်ႈမႆႉၶႃႈ၊ ယႃႇပေတႅပ်းလႃးလႃး။ တူၼ်ႈမႆႉၼႆႉ ၸႂ်ႉၶၢဝ်းယၢမ်း 10 ပီ ၸင်ႇၵွႆႈပဵၼ်ထိူၼ်ႇၼႃႇ။ ပေႃးသူၸဝ်ႈၵႂႃႇပွမ်ၼႆ ဝၼ်းလဵဝ်ၵေႃႈ ပၢင်ႇလူင်းၵႂႃႇမူတ်းဢႃႈ။ တူၼ်ႈမႆႉတူၼ်ႈတွၵ်ႇၼႆႉ ယႃႇပေပွမ် ယႃႇပေယႃႉ။ ပေႃးသူၸဝ်ႈယႃႉ တူၼ်ႈမႆႉတူၼ်ႈတွၵ်ႇ တူၼ်ႈမႆႉတူၼ်ႈတွၵ်ႇ တိၵ်းတိၵ်းၼႆႉ တူၼ်ႈမႆႉၼႆႉ မၼ်းပဵၼ်ၼမ်ႉၶႃႈ။ ပေႃးဢမ်ႇမီးတူၼ်ႈမႆႉၵေႃႈ ဢမ်ႇမီးၼမ်ႉ၊ ၼမ်ႉတေႁႅင်ႈဢႃႈ။ တေပဵၼ်မိူင်း ၵူႈပွၵ်ႈၶဝ်ဝႃႈ မိူင်းမၢၼ်ႈႁႅင်ႈ မိူင်းမၢၼ်ႈႁႅင်ႈၼႃႇ။ ပေႃးတႆးႁဝ်းယႃႉတူၼ်ႈမႆႉတိၵ်းတိၵ်း ပေႃးပွမ်တူၼ်ႈမႆႉတိၵ်းတိၵ်းၼႆႉ မိူင်းတႆးၵေႃႈ တေပဵၼ်မိူင်းႁႅင်ႈ။ ပေႃးႁႅင်ႈဢႃႈ ဢမ်ႇယူႇလႆႈႁေမဵဝ်း၊ သတ်းတူဝ်မီးၸႂ်ၼႆႉ ဢမ်ႇယူႇလႆႈဢႃႈ တၢႆမူတ်းဢႃႈ။ တီႈၼႂ်းမိူင်းၵလႃး မိူင်းၼိုင်ႈၼႆႉ ၵွပ်ႈပိူဝ်ႈဢမ်ႇမီးၼမ်ႉၼႆႉ တၢႆၵၼ်မူတ်းဢႃႈ။ ဝူဝ်းၵႂၢႆးၵေႃႈတၢႆ၊ သတ်းၵေႃႈတၢႆ၊ ၵူၼ်းၵေႃႈတၢႆၼႃႇ။ ပေႃးဢမ်ႇမီးၼမ်ႉၼႆႉ တၢႆၶႃႈ။ ဢမ်ႇယူႇလႆႈၼႃႇ။ လူဝ်ႇႁၵ်ႉတူၼ်ႈမႆႉ။ မိူင်းထႆးၼႆႉ ပိူၼ်ႈယင်းၽုၵ်ႇၵွၼ်ႇၶႃႈ။ ပိူၼ်ႈၽုၵ်ႇ 1 ပီၼႆႉ လၢႆလၢၼ်ႉတူၼ်ႈၶႃႈ။ ပိူၼ်ႈၶႂ်ႈမီးတူၼ်ႈမႆႉၼႆႉ။ တႆးႁဝ်းသမ်ႉ ပွမ်ပႅတ်ႈ ႁဵတ်းႁႆႈၼႆႉၼႃႇ။ ဢမ်ႇလူဝ်ႇႁဵတ်းဢဝ်ႁႆႈၼၼ်ႉ၊ ဝူၼ်ႉတၢင်ႇမဵဝ်း ၵႃႉၶၢႆၵိၼ်ဢဝ် ၵႃႉၶၢႆသိုဝ်ႉၵိၼ်ဢဝ် ၶဝ်ႈၼႆႉ။ ယႃႇပေႁဵတ်းႁႆႈ။ ႁႆႈၼႆႉ ပေႃးႁဵတ်းပီၵေႃႈပႅတ်ႈဢႃႈ၊ ပွမ်တူၼ်ႈမႆႉတၢႆပႅတ်ႈမူတ်းဢႃႈ။ ပေႃးထႅင်ႈပီ သမ်ႉၵႂႃႇႁဵတ်းထႅင်ႈတီႈၼႆႉ ၶၢႆႉၵူႈပီဢႃႈ၊ တူၼ်ႈမႆႉၵေႃႈ မူၺ်ႉၵူႈပီဢႃႈ။ လီဢီးလူဢိူဝ်ႈ။ ထမ်ႇမၸၢတ်ႈမိူင်းႁဝ်း တေလူႉလႅဝ်ဢိူဝ်ႈ။ သၽႃႇဝမိူင်းႁဝ်းၼၼ်ႉ ၼမ်ႉလိၼ်ႁိၼ်ၽႃ ပူႇယႃႈ ပူႇမွၼ်ႇ ၼၢႆးမွၼ်ႇႁဝ်း ႁဵတ်းဝႆႉပၼ်ၼၼ်ႉ ပေႃးပွမ်ပႅတ်ႈတူၼ်ႈမႆႉလႄႈ လူႉလႅဝ်မူတ်းဢႃႈ။ လၢတ်ႈၶိူဝ်းဢသၢၵ်ႈယၢဝ်းၵေႃႈ ၶုၵ်းၸႂ်လႆႈမိူင်းတႆးဢႃႈၼေႃႈ။ တူၺ်းမၢႆၽူင်းၵွၼ်ႇ 062888326526 ၼႃႇ လီၶႃႈ။ 0628326526 ဢၼ်ၼႆႉလီၶႃႈ။ 0630688893 ၼႃႇ။ 06 ၼႆႉ မီးပဵၼ်သွင်တီႈၼႆႉ လူဝ်ႇႁႂ်ႈမီးတီႈလဵဝ်ၵူၺ်းၼႃႇ 06 ၼႆႉ ႁႃမႂ်ႇၶႃႈၼေႃႈ။ ပၢႆပဵၼ် 93 ၼႆႉ 93 ၼႆႉ ပိူၼ်ႈႁွင်ႉၵူၼ်းသူပ်းဝႆးဝႃႈ လၢတ်ႈယဝ်ႉ တွင်ႈၵွႆႈဝူၼ်ႉ ပူၼ်ႉလိၼ်ႉပူၼ်ႉသူပ်း တွင်ႈၵွႆႈၸဵၼ်းၸႃးလႆႈၼႃႇ တွင်ႈၵွႆႈၶုၵ်းၸႂ်လႆႈၼႃႇ။ သူပ်းလၢတ်ႈဢွၵ်ႇပဵၼ်လူမ်း ၶဝ်ႈႁူၵူၼ်းထွမ်ႇယၢပ်ႇ ပိူၼ်ႈဝႃႈၼၼ်ၼႃႇ။ မီးသူပ်းဢမ်ႇမေႃလၢတ်ႈၼႃႇ ပဵၼ်ၽေးဢုပၢတ်ႈသႂ်ႇတူဝ်ၶိင်းၼႃႇ။ 93 ၼႆႉ ဝႆႉတၢင်းပၢႆၼႆႉ သူပ်းႁဝ်းၼႆႉ မၼ်းၶႅမ်ႉ မၼ်းမေႃလၢတ်ႈ မၼ်းမေႃလၢတ်ႈၼႃႇ။ ပိူၼ်ႈဝႃႈ တူၺ်းႁၢင်ႈတႄႉ ႁၢင်ႈလီၵႄႈ ၵူၺ်းၼႃႇ လီၸင်းသူပ်းၵႄႈ ပိူၼ်ႈဝႃႈၼၼ်။ ၵွပ်ႈပိူဝ်ႈသူပ်းႁဝ်းဝႆးၼႃႇ လၢတ်ႈသိုဝ်ႈတိုဝ်ႉၸၼ်း ပၢၵ်ႇၸႃႉသဵင်ၸၢင်ၼႃႇ။ ႁႃမႂ်ႇၶႃႈ။ 0634283682 ဢၼ်ၼႆႉလီၶႃႈ လီဢႃႈ။ ယိၼ်းၸူမ်းတႄႉတႄႉၶႃႈဢေႃႈ။ ယိၼ်းၸူမ်းမိူၼ်ၵၼ်ၶႃႈ။ ႁဵတ်းၵေႃႉၵၼ် ဢုပ်ႇၵၼ်ၼႃႇ လႆႈတၢင်းႁူႉ။ ပေႃးဢမ်ႇႁဵတ်းၵေႃႉၵၼ် ပေႃးဢမ်ႇဢုပ်ႇၵၼ် ၵေႃႈဢမ်ႇလႆႈတၢင်းႁူႉၼႃႇ။ 0944252482 ၼႆႉၶႅမ်ႉၵႄႈ။ 94 ပဵၼ်ၵူၼ်းလၵ်းလႅမ်၊ 42 တၢင်းႁၵ်ႉလီငိုၼ်းလီ၊ 25 ပိူၼ်ႈႁၵ်ႉ၊ 24 လၵ်းလႅမ်၊ 48 ယိူင်ႈသင်ၵေႃႈမိူၼ်ၼၼ်ႉ၊ 82 ပဵၼ်ၵူၼ်းမီးငိုၼ်းၼမ်။ ဢူဝ်ႈ ၶႅမ်ႉၸႃႉ။ ဢူဝ်ႇၶေႇ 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 ၶႅမ်ႉၸႃႉၸႃႉ လီတႄႉတႄႉၼႃႇ။ ၵႂၢမ်းဢင်းၵိတ်ႉဝႃႈ ဢူဝ်ႇၶေႇ ၼႆႉ ပွင်ႇဝႃႈ လီတႄႉတႄႉ။ ပေႃးမေႃ ဢူဝ်ႇၶေႇ ၼၼ်ႉၼႃႇ ပေႃးမေႃ ဢူဝ်ႇၶေႇ ယႅတ်ႉၼူဝ်း ဢူဝ်ႇၶေႇ ၵေႃႈ ဢင်းၵိတ်ႉၵေႃႈ ၶဝ်ႈၸႂ်ဝႃႈၼႃႇ။ ပေႃးဢမ်ႇၸႂ်ႈၵေႃႈ ၼူဝ်း၊ ပေႃးၸႂ်ႈၵေႃႈ ယႅတ်ႉ၊ ပေႃးၵျႃႉၵေႃႈ ဢူဝ်ႇၶေႇ ၼႃႇႁႃႉ။ ဝႃႈၸိူင်ႉၼၼ်ၼႃႇ။ ယိၼ်းလီယိၼ်းၸူမ်းၶႃႈ တီႈၵူတ်းႁူဝ်မႄႈမိုဝ်းပၼ်၊ ယိၼ်းၸူမ်းၼမ်ၼမ်ၶႃႈ။ ယိၼ်းၸူမ်းၼမ်ၼမ် ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ သၢႆၼမ်ႉၶူင်းၼႃႇ၊ ၼမ်ႉၶူင်းလႆလူင်းယူႇ ၼမ်ႉၶူင်းလူင်ဢိူၺ်း 0627521549။ ဢၼ်ၼႆႉၼႆႉ 1221 ၼႆႉ ပိူၼ်ႈၸႂ်ႉၶႃႈၵူၺ်း၊ ဢဝ်ပႅတ်ႈႁႂ်ႈၼႃႇ။ 1221 ၼႆႉ ပိူၼ်ႈၸႂ်ႉၶႃႈ၊ မၼ်းလီၶႃႈၼေႃႈ၊ မၼ်းလီတေႃႇၵူၼ်းႁဝ်း။ ၵူၼ်းႁဝ်းတေပဵၼ်ၵူၼ်းသွင်ၸိတ်ႉသွင်ၸႂ်၊ ပဵၼ်ၵူၼ်းဢမ်ႇပုတ်းၶၢတ်ႇၶႃႈ 12 ၼႆႉၼႃႇ၊ ပဵၼ်ၵူၼ်းဢမ်ႇပုတ်းၶၢတ်ႇ၊ မၼ်းတႅၵ်ႇလႅင်း မၼ်းပုတ်းၶၢတ်ႇၼႃႇ။ ပေႃးဢမ်ႇပုတ်းၶၢတ်ႇၼႆ ယူဝ်းၼႃႉ ယူဝ်းၼႃႉၼႆႉ မၼ်းၶႅမ်ႉၶႃႈ။ ပႅတ်ႈႁႂ်ႈလႃႈ 1221 ပႅတ်ႈႁႂ်ႈႁႃႈမႂ်ႇၶႃႈ။ 0991485839 ၼေႃႈ။ ဢၼ်ၼႆႉတႄႉၶႅမ်ႉယဝ်ႉၶႃႈ။ ဢၼ်ၼႆႉတႄႉလႆႈၵိၼ်လႆႈလူႇဢႃႈ။ ၽိုၵ်းပဵၼ်ၵူၼ်းၸုၼ်ႉ ၽိုၵ်းပဵၼ်ၵူၼ်းၸုၼ်ႉၸွႆႈ ဝႃႈႁိုဝ်ႁူႉ။ ပေႃးပဵၼ်လိၵ်ႈတႆးၸဝ်ႈၵီႇၼႆႉ ဢၢၼ်ႇလႆႈၶႃႈ။ 0944986741။ ဢၼ်ၼႆႉပိူၼ်ႈၸႂ်ႉၶႃႈ၊ 67 ၼႆႉပိူၼ်ႈၸႂ်ႉ၊ 67 76 ၼႆႉၼႃႇ ၵူၼ်းထႆးပိူၼ်ႈဝႃႈ พระศุกร์เข้า พระเสาร์แทรก 67 76 ၼႆႉၼႃႇ ไม่จากเป็นก็จากตายก่อนวัยอันควร မၼ်းလူမ်ႉလၢႆလၢႆမူတ်း၊ မၼ်းလီ 67 ၵေႃႈဢမ်ႇလီ 76 ၵေႃႈဢမ်ႇလီ။ သွင်တူဝ်ၼႆႉ ပိူၼ်ႈၵူဝ်ၼႃႇၶႃႈ၊ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ။ ပေႃးၽႂ်မီး 67 76 ၼႆႉ ဢဝ်ပႅတ်ႈၶႃႈလႃႈ၊ ယႃႇပေၸႂ်ႉလႃးလႃး။ 085 ဢမ်ႇၸႂ်ႈၵၼ်တေႃႇၶႃႈ၊ 0657637223 ၼႃႇ။ ဢၼ်ၼႆႉၵေႃႈ မီး 76 ၶႃႈၼႆႉ၊ ၵူၼ်းသူတ်ႇ ၵူၼ်းသူတ်ႇၼႃႇ မီး 76။ ပေႃးမီး 76 ၼႆတႄႉ မၼ်းလူႉလႅဝ်ဢႃႈ၊ ၵႂၢမ်းတႆးပိူၼ်ႈဝႃႈ မူၺ်ႉၼႃႇ။ လီၶႃႈ ဢဝ်ပႅတ်ႈႁႂ်ႈ။ 0873024933 ၼႃႇ။ ဢၼ်ၼၼ်ႉ ပႆႇၶႅမ်ႉၶႃႈ မွၵ်ႇၵွၼ်တႆးဢိူၺ်း၊ မွၵ်ႇၵွၼ်တႆး ႁႃမႂ်ႇၼႃႇ ႁႃမႂ်ႇၶႃႈ ႁႃမႂ်ႇၶႃႈ။ ဢၼ်ၼႆႉတႄႉ ဢမ်ႇၶႅမ်ႉၶႃႈ ဢမ်ႇၶႅမ်ႉသေဢိတ်းၶႃႈ ဢမ်ႇၶႅမ်ႉသေတူဝ်ၶႃႈၼေႃႈ။ မၼ်းတွႆႇၵၼ်လႆႈၶႃႈၼႃႇ၊ မၼ်းလူဝ်ႇလႆႈတွႆႇၵၼ် ႁႂ်ႈပဵၼ်ၵူႈ ပဵၼ်ၵူႈဢႃႈ ၼႃႇ၊ ႁႂ်ႈပဵၼ်တူဝ်တီႈမီးငိုၼ်း မီးငိုၼ်းဢႃႈ။ 0888752622 ဢၼ်ၼႆႉလီၶႃႈ ဢၼ်ၼႆႉလီၶႃႈ။ 0620373800 ဢၼ်ၼႆႉမၼ်းလီၶႃႈ ႁႃမႂ်ႇ ႁႃမႂ်ႇၶႃႈ။ ၵူၼ်းသူတ်ႇ ဢၼ်လီၼႆႉၼႃႇ သူၸဝ်ႈၵႂႃႇသိုဝ်ႉ 95 59 94 49 82 28 78 87 65 56 46 64 966919911551144124426336 သူၸဝ်ႈသိုဝ်ႉၸိူင်ႉၼႆလႃႇ ဢၼ်လီ သိုဝ်ႉၸိူင်ႉၼႆၵႃႈ ၵႂႃႇလိူၵ်ႈသိုဝ်ႉၸိူင်ႉၼႆ 0628719112 ၼႃႇ မၼ်းမီး 12 ဢႃႇ မၼ်းပႆႇၸႂ်ႉလႆႈၶႃႈ 12 ၼႆႉ ပိူၼ်ႈၸႂ်ႉၶႃႈ ဢဝ်ပႅတ်ႈႁႂ်ႈၵေႃႈႁႃမႂ်ႇ 0943308544 ၼႃႇ ဢၼ်ၼႆႉၵေႃႈ မီးငိုၼ်းႁႃမႂ်ႇ 0628541345 ဢၼ်ၼႆႉမီး 13 ၼႃႇ 13 13 ၼႆႉ မၼ်းမီးလၢပ်ႈၶႃႈၼေႃႈ လၢပ်ႈမီးၶႃႈ 13 ၼႆႉ 0932739747 ဢၼ်ၼႆႉၵေႃႈ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ ၼင်ႇႁိုဝ်ၸဝ်ႈၸဝ်ႈတေလီၼၼ်ႉ လီၵူႈမဵဝ်းၼၼ်ႉ ႁႃမႂ်ႇ 0629517458 ဢေႃႈ ၼႆႉၶႅမ်ႉဢဝ်ၶႃႈၼေႃႈ ၸႂ်ႉလႆႈၶႃႈ 0885528719 ဢၼ်ၼႆႉ ၸႂ်ႉလႆႈၶႃႈ လီၶႃႈ 0947924368 ဢၼ်ၼႆႉ လီၶႃႈ လႆႈၶႃႈ ၸႂ်ႉလႆႈ လီ ယိၼ်းၸူမ်းၶႃႈ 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 062573007 ႁႃမႂ်ႇၶႃႈ 007 ၼႆႉ ႁႃမႂ်ႇ 0628541345 မီး 13 ၼေႃႈ ၶႅမ်ႉၵႄႈ ၸိူဝ်းၼၼ်ႉ လႆႈၶႅမ်ႉၵူႈတူဝ် တႄႉမီး 13 ၼႆႉ တေဢမ်ႇၶႅမ်ႉ ၼႃႇ ၶႂ်ႈၸႂ်ႉၵေႃႈ ၸႂ်ႉလႆႈယူႇ ၵူၺ်းၵႃႈ ၸိူဝ်းၼၼ်ႉ လႆႈၶႅမ်ႉ မီး 13 13 ၼႆႉ မၼ်းမီးလၢပ်ႈ 0994353984 ၼႃႇ ဢၼ်ၼႆႉ ဝႆႉသတိၼႃႇ 84 မီးတင်းပၢႆၼႆႉ ဝႆႉသတိ ၸၢင်ႈၺႃးပိူၼ်ႈမၢပ်ႇပိူၼ်ႈမႂ် ပိူၼ်ႈမႂ် ပိူၼ်ႈမၢပ်ႇပိူၼ်ႈမႂ်ပိူၼ်ႈၼႆႉၼႃႇ 0948150016 ၼႃႇ မၼ်းမီး 81 ၶႃႈ 81 8118 ၼႆႉ ပိူၼ်ႈၸႂ်ႉၶႃႈ ขอบคุณครับ ขอบคุณครับ 0942891856 မီးတင်းလီ မီးတင်းႁၢႆႉ 4289 ၼႆႉ လီထူၼ်ႈဢႃႉ လီတႄႉတႄႉ မီးငိုၼ်းၼမ်ၸႃႉ ၵူၺ်းၼႃႇ သမ်ႉမီး 18 ၼႃႇ တၢင်းပၢႆသမ်ႉမီး 18 18 ၼႆႉ ပိူၼ်ႈဝႃႈ ၺႃးၵူၼ်းႁၵ်းလင် ၼႆဝႃႈ ပေႃးၸႂ်ႉၵေႃႈ သတိၼႃႇ 0617826572 ၼႃႇ ၸႂ်ႉလႆႈၶႃႈ ပေႃးဝႃႈမီး 782 ၼႆႉ မီးငိုၼ်းၼမ်ၶႃႈ 08829118634 ၼႃႇ ဢၼ်ၼႆႉၵေႃႈ မၼ်းလီၵူႈတီႈ လီၵူႈတူဝ် ၵူၺ်းၵႃႈမီး 18 18 ၼႆႉ ၸၢင်ႈလူၼ်ႉၵူင်း လူၼ်ႉႁၵ်းလင်ၼႃႇ ပိူၼ်ႈဝႃႈၸိူင်ႉၼၼ်ၼႃႇ လႄႈ သတိ ၸႂ်ႉ 18 0825472040 ၼႃႇ ႁႃမႂ်ႇၼေႃႈ ႁႃမႂ်ႇ လႅင်းၶိူဝ်းၵေးသီး 0619347678 မၼ်းမီး 76 ဢႃႉ ပေႃးမီး 76 ၼႆ ယႃႇပေၸႂ်ႉ ขอบคุณครับ 0942891856 ၼႃႇ မိူဝ်ႈၵႆႈလၢတ်ႈၵမ်းၼႆႉ ၶိုၼ်းထၢမ်မႃးထႅင်ႈၵေႃႈ ၶိုၼ်းလၢတ်ႈထႅင်ႈၵမ်း ဢၼ်လီလီတႄႉတႄႉ ၶႅမ်ႉတႄႉတႄႉၼႆႉ မႅၼ်ႈ 4289 ၼႃႇၶႃႈ။ 4289 ၼႆႉ မီးငိုၼ်းၼမ်ၸႃႉ။ ၵူၺ်းၵႃႈ မီး 18 ၼႃႇ၊ ပေႃးမီး 18 ၼႆႉ ဝႆႉသတိ ပိူၼ်ႈပႅတ်ႉပိူၼ်ႈလႅၼ်ၼႃႇ၊ လူၼ်ႉၵူင်းလူၼ်ႉႁၵ်းလင် ပိူၼ်ႈဝႃႈၼၼ်ၼႃႇ၊ ဝႆႉသတိၼႃႇ။ 0877862630 ၼႃႇ၊ ဢၼ်ၼႆႉ ႁၢမ်ႈဝႆႉၶႃႈ။ ပၢႆၼႆႉ ပိူၼ်ႈႁွင်ႉဝႃႈ ထူင်ငိုၼ်းၶႃႈ။ ပေႃး 30 ၼႆႉ ထူင်ငိုၼ်းႁူဝ်ႈၵမ်းလဵဝ်။ 30 20 70 ၼႆႉ ထူင်ငိုၼ်းႁူဝ်ႈ ယႃႇႁႂ်ႈၸႂ်ႉ။ ဢၼ်ၼႆႉပဵၼ်ပၢႆ ပိူၼ်ႈႁွင်ႉထူင်ငိုၼ်းၼႃႇ ငိုၼ်းႁူဝ်ႈ။ 0619939585 ဢၼ်ၼႆႉ လီတႄႉတႄႉၶႃႈ၊ ၶႅမ်ႉတႄႉ ၶႅမ်ႉတႄႉတႄႉၶႃႈ။ 06282662142 ဢၼ်ၼႆႉမီး 21 ၶႃႈ။ ပေႃးမီး 21 ၼႆႉ ႁၢမ်ႈဝႆႉ ႁၢမ်ႈဝႆႉ။ 06246864514 541 ဢၼ်ၼႆႉလီၶႃႈ။ 6541 လီယဝ်ႉၶႃႈ။ 0624686541 ဢၼ်ၼႆႉလီၶႃႈ၊ လီတႄႉတႄႉၶႃႈ။ ဝၼ်းလီ แน่นอน วันดีแน่นอน ดีทุกวันนะ ดีทุกวัน ดีทุกยาม อยู่ที่เฮาตันၵႃႈ ပေႃးตันၼႆ လီၵူႈမဵဝ်း။ 0881944591 ဢၼ်ၼႆႉၵေႃႈမီး 18 ဢႃႈ ၵေႃႈမီး 18 ၼႆႉ သတိၼႃႇ။ ပေႃးၸႂ်ႉ 18 ၼႆႉ သတိ ၺႃးပိူၼ်ႈလႅၼ်ပိူၼ်ႈပႅတ်ႉၼႃႇ လူၼ်ႉၵူင်းလူၼ်ႉႁၵ်းလင် ပိူၼ်ႈဝႃႈၼႃႇ လႆႈသတိၼႃႇ။ 0984597729 ၼႃႇ ၸႂ်ႈလႄႈဝႃႈ 09403764795 ႁႃမႂ်ႇၶႃႈ 76 ၼႆႉ ႁႃမႂ်ႇ 062249044001 ႁႃမႂ်ႇၶႃႈ 401 063586925 ၶႅမ်ႉမႃးၶႃႈ 062786611 မၼ်းမီး 76 ၶႃႈ 76 ၼႆႉ ႁႃမႂ်ႇၶႃႈၼေႃႈ။ 76 67 ၼႆႉ ၵူၼ်းထႆးပိူၼ်ႈဝႃႈ ၽြႃးသုၵ်းၶဝ်ႈ ၽြႃးသဝ်သႅၵ်ႈ၊ တႆးႁဝ်းသမ်ႉဝႃႈ မူၺ်ႉလူင်ၼႆႉ မူၺ်ႉလူင်ၼႆႉဝႃႈ 76 67 ၼႆႉ မူၺ်ႉမူတ်းဢႃႈ ၵွႆႁိုင်ၵွႆမူၺ်ႉၼႃႇ။ 0991692073 ဢၼ်ၼႆႉၵေႃႈ ႁႃမႂ်ႇၶႃႈ။ 0991969851 ဢူဝ်ႈ ဢၼ်ၼႆႉလီ လီ ၸႂ်ႉလႆႈၶႃႈ။ 0950526753 ဢၼ်ၼႆႉမီး 67 ဢႃႈ ပေႃးမီး 67 ၼႆႉ ႁႃမႂ်ႇ။ 0657600771 ဢၼ်ၼႆႉၵေႃႈ ႁႃမႂ်ႇၶႃႈ မီး 76 76 ၼႆႉ ပဵၼ်ႁႃမႂ်ႇ ယႃႇပေၸႂ်ႉၶႃႈ 76 ၼႆႉ။ 094385537 37 ၼႆႉ တုၵ်ႉၶ ႁႃမႂ်ႇ လႅၵ်ႈႁႂ်ႈလႃႈ လႅၵ်ႈႁႂ်ႈၶႃႈၼေႃႈ။ 0990236734 ဢၼ်ၼႆႉၵေႃႈ မီး 67 ၶႃႈၼေႃႈ။ ပေႃးမီး 67 တႄႉ မၼ်းပႆႇၵဵဝ်ႇၶႃႈ တုၵ်ႉၶ ႁႃမႂ်ႇၶႃႈၼေႃႈ ႁႃမႂ်ႇ ႁႃၶႅမ်ႉၶႅမ်ႉ။ ဢၼ်တီႈယႃႇပေဢဝ်ၼႃႇ သူၸဝ်ႈယႃႇပေဢဝ်လႃးလႃးၼႆႉ ၶႃႈတေလၢတ်ႈၼႄသူၸဝ်ႈ ယႃႇပေဢဝ် ယႃႇပေၸႂ်ႉ ယႃႇပေဢဝ် ပိူၼ်ႈပၼ်ၵေႃႈယႃႇပေဢဝ် ပၼ်လၢႆၵေႃႈယႃႇပေဢဝ် သိုဝ်ႉၵေႃႈယႃႇပေသိုဝ်ႉ။ ဢၼ်ၼၼ်ႉၵေႃႈ 1221 1331 1881 ဢၼ်ၼႆႉ 67 76 ၼႆႉ တီႈၶႃႈဝႃႈမႃးၼႆႉ သူၸဝ်ႈယႃႇပေဢဝ်လႃးလႃးၼႃႇ ယႃႇပေဢဝ်လႃးလႃး ပိူၼ်ႈပၼ်လၢႆၵေႃႈယႃႇပေဢဝ်ၼႃႇ သိုဝ်ႉၵေႃႈယႃႇပေသိုဝ်ႉ မၼ်းလီၶႃႈ။ 1221 1331 1881 67 76 ၼႃႇ ယႃႇပေဢဝ်လႃးလႃး ယႃႇပေၸႂ်ႉလႃးလႃး။ 0944543643 ဢၼ်ၼႆႉလီဢႃႈ။ 0943308544 ၼႃႇ။ ႁႃမႂ်ႇ ႁႃမႂ်ႇၶႃႈ။ 06278735801 ဢၼ်ၼႆႉၵေႃႈ ႁႃမႂ်ႇ။ 0629544436 ၼႃႇ လႆႈ ၸႂ်ႉလႆႈၼႃႇ ၸႂ်ႉလႆႈၶႃႈ ၸႂ်ႉလႆႈယူႇၶႃႈ ၸႂ်ႉလႆႈယူႇၶႃႈ။ မႂ်ႇသုင် ႁႂ်ႈၶိုၼ်ႈယႂ်ႇ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈ။ 0628815789 ၼေႃႈ။ ပေႃးမီး 81 ၼႆ လႆႈသတိ ၺႃးပိူၼ်ႈပႅတ်ႉပိူၼ်ႈလႅၼ်ၼႃႇ ဝႆႉသတိၼႃႇ။ 0629344614 ဢၼ်ၼႆႉလီၶႃႈ။ 0993725970 ဢၼ်ၼႆႉႁႃမႂ်ႇ ႁႃမႂ်ႇၶႃႈ။ 0617464987 ဢၼ်ၼႆႉလီ လီတႄႉတႄႉၶႃႈ။ လီတႄႉတႄႉၶႃႈ။ ဢေႃႈ လီတႄႉတႄႉၶႃႈ။ လီမၢၵ်ႈမၢၵ်ႈ လီတႄႉတႄႉ ဢၼ်လဵဝ်ၵၼ်ၼႃႇ။ ၵူၼ်းထႆးၵေႃႈဝႃႈ လီမၢၵ်ႈမၢၵ်ႈ၊ ၵူၼ်းတႆးသမ်ႉဝႃႈ လီတႄႉတႄႉ။ ၵူၼ်းထႆးၵေႃႈမီးယူႇ လီတႄႉတႄႉၼႃႇ ၶဝ်ဝႃႈၸိူင်ႉၼၼ်ၼႃႇ။ လီတႄႉတႄႉၼႃႇ ၶဝ်ၵေႃႈဝႃႈၼႃႇ။ ပွင်ႇၵၼ်ၼႃႇ တႆးတင်းထႆး ပီႈၼွင်ႉၵၼ်။ 062-454-6828 ၼႃႈ။ ဢၼ်ၼႆႉ လီတႄႉတႄႉၶႃႈ လီတႄႉတႄႉၶႃႈ လီတႄႉလီဝႃႈ လီတႄႉတႄႉ လီတႄႉတႄႉၶႃႈၼႃႈ လီမၢၵ်ႈမၢၵ်ႈၶႃႈ။ 084-6569-038 ၼႃႈ။ ၸႂ်ႉၵႂႃႇလႃႈၼေႃႈ ၸႂ်ႉၵႂႃႇလႃႈ။ ပေႃးမီးငိုၼ်းၼမ် မၼ်းၵေႃႈသိုဝ်ႉၶႅမ်ႉၶႅမ်ႉ။ 061-796-3824 ၼႆႉၵေႃႈလႆႈ ၸႂ်ႉလႆႈ။ 094-941-4069 ၼႃႈ။ 4004 ၼႆႉ မၼ်းတေႁူႉလွင်ႈၵႂၢမ်းလပ်ႉပိူၼ်ႈၼႃႈ။ ၶၢဝ်ႇငၢဝ်းလပ်ႉလပ်ႉ ဢၼ်ပိူၼ်ႈဢမ်ႇၶႂ်ႈပၼ်ႁူႉ မၼ်းသမ်ႉႁူႉၼႃႈ ႁူႉတိၵ်းတိၵ်းဢႃႈၼႃႈ။ ၸႂ်ႉလႆႈၵေႃႈ မၼ်းပဵၼ်ၸိူင်ႉၼၼ်ၵူၺ်း။ ဢူဝ်ႇၶေႇ ဝၼ်းၽုၵ်ႈၵေႃႈ ႁူပ်ႉၵၼ်ထႅင်ႈမႂ်ႇၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင် မၢၵ်ႈမီးငိုၼ်းၶမ်းၼမ် ႁႂ်ႈဢႃႇယုယိုၼ်းယၢဝ်း ယူႇ 120 130 140 150 ၼႃႈ။ ဢႃႇယုယိုၼ်းယၢဝ်းၵၼ်ၵူႈၵေႃႉ ယူႇလီၵိၼ်ဝၢၼ် မၢၵ်ႈမီးငိုၼ်းၵၼ်ၶႃႈ။ မႂ်ႇသုင်ၶႃႈ။ တူၺ်းမႃးႁိုင်ဢႃႈ လိူဝ်ႁိုဝ်ၵၼ် မႃးထႅင်ႈသီႇၵေႃႉၵေႃႈ တူၺ်းပၼ်ၵၼ်။ 094-482-0026 ဢၼ်ၼႆႉ ႁႃမႂ်ႇၶႃႈၼႃႈ ႁႃမႂ်ႇ။ 099-430-0647 ႁႃမႂ်ႇၶႃႈ။ 064-761-8834 ဢၼ်ၼႆႉမီး 76 ၼႃႈ 76 ၼႆႉ ႁႃမႂ်ႇ။ 062-614-7875 ဢၼ်ၼႆႉလီၶႃႈ လီတႄႉတႄႉ။ 094-454-3643 ဢၼ်ၼႆႉလီတႄႉတႄႉၶႃႈ။ 087-316-6828 ၼႃႈ ႁႃမႂ်ႇၶႃႈ။ မၼ်းမီး ႁႃမႂ်ႇၶႃႈ။ 099-278-8113 ဢၼ်ၼႆႉ ႁႃမႂ်ႇၶႃႈ။ ၶႅပ်း 099-192-1990 မီး 21 ၶႃႈၼေႃႈ၊ မီး 21 ၶႃႈ။ ႁႃမႂ်ႇၶႃႈ။ ယိၼ်းၸူမ်းၶႃႈ တီႈဢၢၼ်ႇပၼ်။ ขอบคุณครับ เช่นกันครับ 094-380-6471 ၼႃႈ၊ မီး 06 ၼႃႈ၊ 06 ၼၼ်ႉ ပႆႇၶႅမ်ႉၶႃႈ။ ပေႃးၵႂႃႇသိုဝ်ႉၼႆ ဢဝ် 0 တူဝ်လဵဝ်ၵၼ်ၼႃႈ။ ပေႃးသိုဝ်ႉမႂ်ႇၵေႃႈ 062-873-5810 ၼႃႈ၊ ဢၼ်ၼႆႉၵေႃႈ ႁႃမႂ်ႇၶႃႈ၊ ႁႃမႂ်ႇ။ 062-641147 ဢၼ်ၼႆႉ ၸႂ်ႈလႄႈ။ 094-454-3643 ၼႃႈ၊ ၸႂ်ႈလႄႈ ၸႂ်ႈလႄႈ ၸႂ်ႈလႄႈၼႃႈ။ 098-328-289557 ဢၼ်ၼႆႉၵေႃႈ ၸႂ်ႈလႄႈၶႃႈ၊ လီယဝ်ႉၶႃႈ လီယဝ်ႉၶႃႈ။ วันนี้ที่รอคอย လီယဝ်ႉၶႃႈ။ ဢေႃႈ ယိၼ်းလီယိၼ်းၸူမ်းၶႃႈ တီႈမႃးႁဵတ်းၵေႃႉၵၼ် ဢုပ်ႇၵၼ် လၢတ်ႈတေႃႇၵၼ်ၶႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ဢႃႇယုယိုၼ်းယၢဝ်း လွတ်ႈၽေးလွတ်ႈယၢၼ်။ မႂ်ႇသုင်ပီမႂ်ႇၶႃႈ၊ ပီမႂ်ႇႁႂ်ႈယူႇလီမီးငိုၼ်းၵၼ်ၶႃႈၼေႃႈ။ မႂ်ႇသုင်ၶႃႈ။ မႃးထႅင်ႈၵေႃႉၶႃႈ။ 099-454-7505 ၼႃႈ။ ၸႂ်ႈလႄႈၶႃႈ။ 05 ၼႆႉ မၼ်းလီၵူဝ်ၶႃႈၼႃႈ၊ ၸႂ်ႈလႄႈ။ 063-401-5720 ဢၼ်ၼႆႉ ႁႃမႂ်ႇၶႃႈ၊ ႁႃမႂ်ႇ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ။ ပေႃးသူၸဝ်ႈလီၼႆ ႁဝ်းၶႃႈၸူမ်းယဝ်ႉ။ ပေႃးသူၸဝ်ႈလႆႈလီ ႁဝ်းၶႃႈၸူမ်းယဝ်ႉ။ ပေႃးသူၸဝ်ႈလူၺ်းလူၺ်းၼႃႈ ႁဝ်းၶႃႈၸူမ်းယဝ်ႉ။ ပေႃးသူၸဝ်ႈပဵၼ်သထေး ႁဝ်းၶႃႈၸူမ်းယဝ်ႉ။ ပေႃးသူၸဝ်ႈယူႇလီၵိၼ်ဝၢၼ် လွတ်ႈၽေး ႁဝ်းၶႃႈၸူမ်းယဝ်ႉ။ 094-862-9679 မၼ်းမီး 67 ဢႃႈ၊ 67 ၼႆႉ ပိူၼ်ႈၸႂ်ႉၶႃႈ။ 67 ၼႆႉ ၽြႃးသုၵ်းၶဝ်ႈ ၽြႃးသဝ်သႅတ်ႉၼႃႈ၊ မၼ်းလီၶႃႈ။ 67 ၼႆႉ ၵူၼ်းတႆးၼႆႉ ပိူၼ်ႈဝႃႈ လူမ်ႉ မူၺ်ႉလူင်ၼႃႈ၊ မူၺ်ႉလူင် မူၺ်ႉၵူႈမဵဝ်းဢႃႈ၊ မူၺ်ႉၵဝ်ႈၵွင်ၼႃႈ။ 062-868 9962 ဢၼ်ၼႆႉလီၶႃႈ ဢၼ်ၼႆႉလီတႄႉတႄႉၶႃႈ။ ยังจะมาอีกไหม တေမႃးထႅင်ႈယူႇႁႃႉ။ ဢမ်ႇမႃးၵေႃႈ လိုဝ်ႈႁိုဝ်ၵွၼ်ႇၼေႃႈ။ ႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈၼေႃႈ ဝၼ်းၽုၵ်ႈ ႁူပ်ႉၵၼ်ထႅင်ႈၶႃႈ။ မႂ်ႇသုင်ၶႃႈ မႃးထႅင်ႈႁႃႉ။ 0654247527 ၼႃႇ ဢၼ်လႂ်လႂ်ၶႃႈ လီၶႃႈ။ 0990897413 ဢၼ်ၼႆႉႁႃမႂ်ႇ။ 0948593240 ဢၼ်ၼႆႉၵေႃႈႁႃမႂ်ႇၼေႃႈ ႁၼ်ၶႅမ်ႉၶႅမ်ႉ။ 0948878445 ဢၼ်ၼႆႉၶႅမ်ႉၵႄႈ ၶႅမ်ႉၵႄႈၵႄႈၶႃႈ။ ဢွၼ်ႇ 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 ၶႅမ်ႉၵႄႈၶႃႈ လီၵႄႈ လီၵူႈမဵဝ်းၶႃႈ။ မွၵ်ႇမူးလေး မူးလေးပၼ်းသေ ၵီႈလေႃးမႂ်ႇ ၼၼ်ႉၼႃႇ ပိူၼ်ႈဝႃႈၸိူင်ႉၼၼ်။ ႁၢင်ႈလီၼႃႇ မွၵ်ႇမူးလေးၼႆႉ မူးလေးပၼ်းသေ ၵီႈလေႃးမႂ်ႇၼႆႉ ပိူၼ်ႈဢဝ်ဢၢႆႁွမ်ၼႃႇ ႁွမ်ၵတ်းႁွမ်ယဵၼ်ၼႃႇ။ မွၵ်ႇမၼ်းပဵၼ်မွၵ်ႇၶၢဝ် တူၼ်ႈပဵၼ်ၶိူဝ်းၼႃႇ။ မူးလေးပၼ်းသေ ၵီႈလေႃးမႂ်ႇၼႆႉ သၢဝ်ၶဝ်ၵျိူၵ်ႈသုတ်းဢႃႉ မႄႈယိင်းၵေႃႈၵျိူၵ်ႈၵူႈၵေႃႉဢႃႉ။ မၼ်းႁွမ် ႁွမ်ၵတ်းၵတ်းယဵၼ်ယဵၼ်ၼႃႇ။ မူးလေးၼႆႉ ႁဝ်းၽုၵ်ႇဝႆႉတီႈႁိူၼ်းႁဝ်းဢႃႉ မူးလေးပၼ်းသေ ၵီႈလေႃးမႂ်ႇၼႆႉ မႄႈထဝ်ႈၵႄႈၵႂၢမ်းဝၢၵ်ႈၼႃႇ။ မွၵ်ႇမူးလေး မႂ်ႇသုင်ၶႃႈ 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 မွၵ်ႇမူးလေး မူးလေးပၼ်းသေ ၵီႈလေႃးမႂ်ႇၼႃႇ။ ၽႂ်လႆႈယူႇၸမ်ၵေႃႈ ဢၢႆႁွမ် ၸႂ်ၵျေႃႇၸႂ်သိူဝ်းၼႃႇ။ မွၵ်ႇဢၼ်ႁွမ်ၼႆႉ မွၵ်ႇတႃႉတၢင်းမူၺ်းၼႃႇ မွၵ်ႇမူးလေးၼႃႇ မွၵ်ႇၶဝ်ႈတႅၵ်ႇၼႃႇ မွၵ်ႇတေႇတဝႃႇၼႃႇ ႁွမ်တႄႉတႄႉ။ မွၵ်ႇၸိူဝ်းၼႆႉၼႆႉ မွၵ်ႇၶႅမ်ႉၼႃႇ။ 0813949664 ၼႃႇ။ ပေႃးမီးငိုၼ်းၼမ် ဢဝ်ၵႂႃႇသိုဝ်ႉၶႅမ်ႉၶႅမ်ႉ မိူဝ်ႈလဵဝ်ၵေႃႈ ၸႂ်ႉၼႆႉၵွၼ်ႇၼႃႇ။ မၼ်းၵေႃႈၶႅမ်ႉၵႂႃႇ တႄႉမၼ်းၶႅမ်ႉတင်းမူတ်းဢႃႉ ၶႅမ်ႉၼမ်။ 0949293658 ဢၼ်ၼႆႉလီၶႃႈ ဢၼ်ၼႆႉလီဢႃႉ။ ၵူၼ်းၵေးသီး မႂ်ႇသုင်ၶႃႈ။ ဢူဝ်ႇၶေႇ ႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈၼေႃႈ။ ဝၼ်းၼႆႉ မိူဝ်ႈၼႆႉ ၵႃႈၼႆႉၵွၼ်ႇၼေႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်ၶႃႈ။